မႂ်ႇသုင်ၶႃႈ ၸဝ်ႈၶႃႈ။ ဢေႃႈၶႃႈ ဢွၼ်တၢင်းသုတ်းၶႃႈ ဢေႃႈ ၶႃႈၶႂ်ႈယွၼ်းထၢမ်ဝႃႈ လွင်ႈဢၼ်ဝႃႈ မိူဝ်ႈၵူႈပွၵ်ႈတႄႉၵေႃႈ ယူႇတီႈ ၾၢႆႇလူင်ပွင်ၸိုင်ႈၵေႃႈလီ ၾၢႆႇတပ်ႉသိုၵ်းမၢၼ်ႈၵေႃႈလီ ၶႂ်ႈႁႂ်ႈႁဵတ်း ပၢင်ၵုမ်လူင်ၸိူဝ်ႉၸၢတ်ႈတႆးၼႆႉ ၶႂ်ႈႁဵတ်းတီႈမိူင်းတွင်ႉမိူင်းထႃႉ ၼၼ်ႉမိူင်းပၼ်ႇ ၾၢႆႇၽူႈၼမ်းတႆးႁဝ်းၶႃႈတင်းလၢႆ ႁၢမ်ႈဝႃႈ ၼႆႉ လူဝ်ႇလႆႈႁဵတ်းတီႈတူၼ်ႈတီး ပၢင်လူင် မၼ်းပဵၼ် မိၵ်ႈမၢႆၶွင် ၸိူဝ်ႉၸၢတ်ႈတႆးႁဝ်း ပဵၼ်ငဝ်ႈၸိုင်ႈၶွင်ၸိူဝ်ႉၸၢတ်ႈတႆးႁဝ်းၼႆ ဢၼ်လႆႈတူၵ်းလူင်းႁပ်ႉႁဵတ်းတီႈလၢင်းၶိူဝ်းၼႆႉ ဢွၼ်တၢင်းသုတ်း ၶႂ်ႈပိုင်ႈၸဝ်ႈသပ်းလႅင်းၼႄပၼ်လွင်ႈၼႆႉၽွင်ႈၶႃႈဢေႃႈ။ လွင်ႈၸိူဝ်းၼႆႉ တေလၢတ်ႈမႃးတႄႇငဝ်ႈၼႆႉၼေႃႈ။ ၶႃႈ။ ပေႃးသႅၼ်းပဵၼ်မႃးၸိူင်ႉႁိုဝ်ၼႆၼႃႇ ပေႃးတႄႉၼႆႉ RCSS ၼႆႉ လူင်းလၢႆးမိုဝ်း NCA။ ၶႃႈ။ ပေႃးလူင်းလၢႆးမိုဝ်း NCA ယဝ်ႉၼႆၵေႃႈ မၼ်းမီးမူႇပွင်ႇယွင်ႈၶပ်ႉဢၼ်ဝႃႈၼၼ်ႉ ဢေႃႈ ၶဝ်ၶဵၼ်ၶိုၼ်ႈမႃး တေလႆႈႁဵတ်း ပၢင်ၵုမ် ဢဝ်ၵၢင်ၸႂ်ၵူၼ်းမိူင်း လူႇမဵဝ်းဢလႆးၼႃႇ လူႇမဵဝ်းဢလႆး တေႇတဢလႆး ဢမဵဝ်းတႃႇဢသိၼ်ႇ မၼ်းမီးဝႆႉၼႂ်းၶၼ်ႈ NCA ၵမ်းလဵဝ်။ ၶႃႈ။ မၼ်းပူၼ်ႉမႃးၼၼ်ႉၵေႃႈ ႁဝ်းဢမ်ႇလႆႈႁဵတ်း ၵွပ်ႈပိူဝ်ႈဝႃႈ ႁဝ်းတူၵ်းလူင်းတီႈၵၼ်ဢမ်ႇလႆႈ။ ၵမ်းၼႆႉ ႁဝ်း ပီၼႆႉ ႁဝ်းဢမ်ႇလႆႈႁဵတ်းပၢင်ၵုမ် ၼႂ်း KICM။ ၶႃႈ။ ၼႂ်း KICM ၼႆႉၶႃႈ ၸိူင်ႉႁိုဝ်ၵေႃႈ ႁႂ်ႈႁဝ်းလႆႈႁဵတ်းၼႆ ႁဝ်းတုၵ်းယွၼ်း။ ဢေႃႈၶႃႈ။ ၵွပ်ႈပိူဝ်ႈသင် ႁဝ်းလူဝ်ႇလႆႈႁဵတ်းလႃႇၼႆ ႁဝ်းဢုပ်ႇဢူဝ်းၵၢၼ်မိူင်းဢၼ်ဝႃႈၼႆႉ ႁဝ်းလူဝ်ႇလႆႈၵၢင်ၸႂ်ၵူၼ်းမိူင်း။ ၶႃႈ။ ပေႃးလူဝ်ႇလႆႈၵၢင်ၸႂ်ၵူၼ်းမိူင်းၼႆၼႆႉ ပေႃးႁဝ်းဢုပ်ႇဢူဝ်းၵၢၼ်မိူင်းၼႆ ပေႃးႁဝ်းဢမ်ႇလႆႈၵၢင်ၸႂ်ၵူၼ်းမိူင်းၼႆ မိူၼ်ၼင်ႇႁဝ်းတၢင်တူဝ် RCSS ပုၼ်ႉၼႃႇ။ ဢေႃႈၶႃႈ။ ၼႃႇ။ RCSS ၼႆႉ ႁဝ်းၼႆႉ မၼ်းဢမ်ႇၸႂ်ႈတႃႇသၽေႃႉ RCSS ၵူၺ်း။ ႁဝ်းႁဵတ်းၼႆႉ ပုၼ်ႈတႃႇၸိုင်ႈတႆးတင်းမိူင်း ပႃးၵူႈၶိူဝ်းၶိူဝ်း။ ၶႃႈ။ ပေႃးၸိူင်ႉၼႆ ႁဝ်းၵေႃႈလူဝ်ႇလႆႈလူင်းထၢမ်ၵၢင်ၸႂ်ၵူၼ်းမိူင်း။ ၶႃႈ။ ၼၼ်ႉၵေႃႈ ၶေႃႈတႅပ်းတတ်းမၼ်းမႃးတီႈ UDKC ဢႃႈ။ ယဝ်ႉၵေႃႈ တီႈ KICM ၵေႃႈ တူၵ်းလူင်းၵၼ်ၼႃႇ။ ဢေႃႈ ၶႃႈ ဢဝ်တီႈႁဵတ်း ပေႃးဝႃႈ တူၵ်းလူင်းတီႈႁဵတ်းယဝ်ႉၼႆၵေႃႈ ၶဝ်ဝႃႈ လူဝ်ႇႁဵတ်းတီႈလၢင်းၶိူဝ်းၼႆ ႁဝ်းၵေႃႈတႅပ်းတတ်းဝႃႈ ႁဵတ်းတီႈလၢင်းၶိူဝ်းၵေႃႈ ဢမ်ႇပဵၼ်သင် ၵေႃႈလူဝ်ႇႁႂ်ႈလႆႈႁဵတ်းၵူၺ်း။ ဢဓိၵၼႆႉ ႁဝ်းလူဝ်ႇလႆႈႁူႉၵၢင်ၸႂ်ၵူၼ်းမိူင်းႁဝ်းၼၼ်ႉၵူၺ်း။ ႁဝ်းၵေႃႈတူၵ်းလူင်းၵၼ်ဝႃႈ တေႁဵတ်းတီႈလၢင်းၶိူဝ်း။ ၶႃႈ။ ၵေႃႈတေႁဵတ်းလၢင်းၶိူဝ်းၼႆၼႆႉ ၽႅၼ်မၼ်းၼႆႉ ႁဵတ်းသင်ၼႆ ႁဝ်းလူဝ်ႇလႆႈလူင်းထၢမ်ၵၢင်ၸႂ်ၵူၼ်းမိူင်း ဢၵျူဝ်းဢၼ်ဝႃႈမၼ်းမီးဝႆႉၼႃႇ။ ၶႃႈ။ လွင်ႈႁၢင်ႈႁႅၼ်းထၢမ်လူင်ၼႃႈၼႆႉ မၼ်းမီးဝႆႉ။ ႁဝ်းၵေႃႈမႃးဢုပ်ႇဢူဝ်းၵၼ်တီႈတွင်ႇၵျီး မႃးႁဵတ်းဝွၵ်ႉသျွပ်ႉၵၼ်။ ဝွၵ်ႉသျွပ်ႉၵၼ်ၼႃႇ ၼၼ်ႉသေ ယူႇၼႂ်းတူၵ်းလူင်းၵၼ်ဝႃႈ တေႁဵတ်း 15 တီႈ။ ၶႃႈ။ လႆႈ 40 ပၢႆမိူင်းပွင်းၼႃႇ။ ၼႂ်းမိူင်းတႆး။ ပေႃးဝႃႈတႆးမီးၵႃႈလႂ် ႁဝ်းလူဝ်ႇလႆႈထၢမ်တီႈၼၼ်ႈၼႃႇ။ ၶႃႈ။ တႆးတၢင်းမိူင်းၶၢင်ၵေႃႈၵႂႃႇ တၢင်းသၵႅင်းၵေႃႈၵႂႃႇ တီႈမၼ်းတလေးၵေႃႈလူဝ်ႇႁဵတ်း။ တီႈတၢင်းလွႆၵေႃႇၵေႃႈၵႂႃႇ။ ၵေႃႈတီႈယုပ်ႈယွမ်းမၼ်းၼႆႉၵေႃႈ ၵူၼ်းႁဝ်းၵေႃႈမီးၽွင်ႈဝႆႉၵေႃႈၼႃႇ။ ၶႃႈ။ ပဵၼ်ပၼ်ႁႃတီႈလွင်ႈႁႄႉႁၢမ်ႈၵၼ်ၼႆႉ။ ၵွပ်ႈဝႃႈၵၢၼ်ၵပ်းသၢၼ်ၵၼ်။ ႁဝ်းတေလူင်းၵႂႃႇၼႆၼႆႉ ႁဝ်းဢမ်ႇလႆႈၵပ်းသၢၼ်ၵၼ်။ ဢၼ်ၼၼ်ႉၵေႃႈ မၼ်းမီးတၢင်းၽိတ်းတီႈၵူၼ်းၽၢႆႇၵပ်းသၢၼ်ၵၼ်။ ၶႃႈ။ ယဝ်ႉၵေႃႈ ႁမ်ႉၸုမ်းၽၢႆႇၵပ်းသၢၼ်ႁဝ်းသေ ယူႇႁဝ်း ဢၼ်ႁၢင်ႈႁႅၼ်းတီႈတွင်ႇၵျီးၼႆႉ ႁမ်ႉယုမ်ႇယမ်ဝႆႉဝႃႈ ႁဝ်းလႆႈၶေႃႈတူၵ်းလူင်း ၶေႃႈတႅပ်းတတ်းၵၼ်ၼႃႇလူး ႁဝ်းလူဝ်ႇႁဵတ်းၵူၺ်းဢႃႈ။ ၵွပ်ႈပိူဝ်ႈၼႂ်း KICM ၵေႃႈ တပ်ႉမတေႃႇၵေႃႈပႃး။ ၶႃႈ။ UDKC ၼၼ်ႉၵေႃႈ တပ်ႉမတေႃႇၵေႃႈပႃး တူဝ်တႅၼ်းၼႃႇ။ ႁူႉၵၼ်မူတ်းဢႃႈ။ ႁဝ်းတေႁဵတ်းဢမဵဝ်းတၢင်းသိၼ်ႇၼႃႇ။ ၶႃႈ။ ၼႃႇ ပေႃးမႃးတူၺ်းၼႂ်း သျၢၼ်းပီႇၼႄႇၵေႃႈ ၶဝ်ၵေႃႈႁူႉဢႃႈ။ လွင်ႈတႃႇတေႁၢင်ႈႁႅၼ်းတီႈလၢင်းၶိူဝ်းၼႆႉၼႃႇ ဢမ်ႇဝႃႈ ပီႇၼႄႇဝုၼ်ႇၵျီးၶျူၵ်ႉ ဢမ်ႇဝႃႈတင်းတႆးမူႇၶဝ် ၵေႃႈမႃးၸွႆႈႁၢင်ႈႁႅၼ်းပၼ်ၼႆဢႃႈ။ တႃႇတေဢၼ်တီႈၼႆႈ တီႈၸူႉတုမ်ၼႆႉၼႃႇ။ ၸႂ်ႈၶႃႈ။ ဢၼ်ၼၼ်ႉၵေႃႈ ၶဝ်ၵေႃႈၸွႆႈဢဝ်ဝႆႉ ဢမ်ႇၸွႆႈတႄႉ ဢမ်ႇၸွႆႈ။ ၶႃႈ။ ၵေႃႈမၼ်းမႃးၽိတ်းၵၼ်ၼႃႇ တီႈလႂ် တီႈၽၢႆႇၵပ်းသၢၼ် တီႈမႃးၽိတ်းၵၼ်ၼႃႇ။ ၶႃႈ။ ၵူၼ်းႁဝ်းလူင်းၵႂႃႇၵမ်းၼႆႉ တီႈတပ်ႉ တီႈလွႆလႅမ်ၼႆႉ ဢမ်ႇလႆႈႁူႉၼႆ သမ်ႉၵႂႃႇလွမ်ႉ မိူဝ်ႈဝၼ်းတၢင်းၼႆႉၼႃႇ။ ဢေႃႈ ၶႃႈ။ ဝၼ်းတၢင်း မိူဝ်ႈဝၼ်းထီႉ 17 ဝၼ်းထီႉ 17 ၼႃႇ။ သမ်ႉၵႂႃႇလွမ်ႉ တီႈၵႃႈၼႆႉၼႆႉ ၽႃႁၢင်ႈမၼ်းႁၢင်ႈၸႃႉၵႂႃႇၵၼ်။ ၸႂ်ႈ။ ၵူၼ်းမိူင်းၵေႃႈလႆႈတူၵ်းၸႂ်ၵႂႃႇၵၼ်။ ပႆႁၢင်ႈပႆႁူႉၵၼ်ၼႆၵေႃႈ ဢဝ်ၶိုၼ်းယီႉၶိုၼ်းထႅင်ႈၵမ်း။ တႅမ်ႈလိၵ်ႈၵႂႃႇတီႈ လူင်ပွင်ၸိုင်ႈ ပႃးတင်းတီႈတပ်ႉမတေႃႇၼႆႉ ၶႃႈ တႅမ်ႈၵႂႃႇ တီႈလူင်ပွင်ၸိုင်ႈတႆးၼႆႉၵေႃႈ ပၼ်လိၵ်ႈမႃးဢႃႈ၊ လူင်ပွင်ၸိုင်ႈတႆးၼၼ်ႉ ပၼ်လိၵ်ႈမႃး ဝႃႈပၼ်ၼႃႈၶႂၢင်ႉႁဵတ်းဢႃႈ။ တီႈတႆးမူးတွင်ႇၵျီးၵေႃႈ တႅမ်ႈမႃး။ တႅမ်ႈမႃးၼၼ်ႉတႄႉ ပွင်ႇဝႃႈ ၼင်ႇတၢင်းတႆးတေႃႇတိူင်း တၢင်းတႂ်ႈတေႃႇတၢင်းတႂ်ႈ ၵပ်းသိုပ်ႇၵၼ် ၶႃႈ။ လုၵ်ႈဢွၼ်ႇႁဝ်း တေလူမ်းသမ်ႉႁူႉၵမ်းၼႆၶႃႈ။ သမ်ႉတၢင်ႇထိုင်တၢင်းၼိူဝ်ၵမ်းလဵဝ် လိၵ်ႈၼႆႉ သမ်ႉၵႂႃႇဢဝ်ဢွၵ်ႇၶၢဝ်ႇဝႆႉလႄႈၵမ်းၼႆႉ လိၵ်ႈလုမ်းၼႆႉ သမ်ႉၵႂႃႇဢဝ်ဢွၵ်ႇၶၢဝ်ႇဝႆႉ။ ၵမ်းၼႆႉၵေႃႈ မၼ်းမိူၼ်ဝႃႈ တပ်ႉမတေႃႇၶဝ် ၶႂ်ႈၽိတ်းၸႂ်ၵွၼ်ႇၼႃႇ။ ၶႂ်ႈၽိတ်းၸႂ်ၵွၼ်ႇဝႃႈ ႁႂ်ႈၵဵတ်ႇၵၼ်ၼၼ်ႉၼႃႇ။ ဢေႃႈၶႃႈ။ တီႈၼႆႈၵေႃႈ ပဵၼ်တီႈၽိတ်းၽၢတ်ႈၵူၼ်းလုမ်းႁဝ်း။ ဢေႃႈၶႃႈ။ ၼႆႉ ၵွႆး ပေႃးမႃးတူၺ်း ဢၼ်မီးပၼ်ႁႃၼႆႉၵေႃႈ မၼ်း ဢၼ်ၵိူတ်ႇၶိုၼ်ႈၼႃႇ မီးပၼ်ႁႃ သၢမ်သီႇတီႈၵၼ်ၵေႃႈ ၶႃႈ။ တီႈပၢင်လူင်ၼႆႉ ႁၢဝ်ႈႁႅင်းႁႂ်ႈပိူၼ်ႈ။ ၸဝ်ႈ။ ယဝ်ႉၵေႃႈ တီႈလႃႈသဵဝ်ႈၵေႃႈ ၶဝ်ႁၢမ်ႈမူတ်း ၵူၺ်းဝႃႈ ၶဝ်မႃးဢုပ်ႇႁႂ်ႈၼၼ်ႉၵူၺ်း ၶဝ်ဢမ်ႇလႆႈဢဝ်သိုၵ်းႁႂ်ႈမႃး။ ၸႂ်ႈၶႃႈ။ တီႈၵဵင်းတုင်ၵေႃႈ ႁၢမ်ႈမူတ်းၵူၺ်း ၵူၺ်းဝႃႈ ၶဝ်ဢမ်ႇလႆႈဢဝ်သိုၵ်းႁႂ်ႈမႃးလွမ်ႉ။ ၶႃႈ။ ယဝ်ႉ တီႈတႃႈၶီႈလဵၵ်းၼႆႉၵေႃႈ ပႃးသိုၵ်းဢႃႈ ဢဝ်သိုၵ်းႁႂ်ႈမႃးလွမ်ႉတၢင်းၼွၵ်ႈမၼ်း။ ၵူၺ်းဝႃႈ ၵွပ်ႈပိူဝ်ႈႁဝ်းႁဵတ်း ဢၼ်ႁဝ်းလူင်းၵႂႃႇတီႈၵူၼ်းမိူင်း ၵႂႃႇၵၢင်ၸႂ်ၵူၼ်းမိူင်းၼႆႉ ႁဝ်းႁဵတ်းၸွမ်းၼင်ႇ ၶၵ်ႉၵၢၼ်ငမ်းယဵၼ်။ ၶႃႈ။ ႁဝ်းႁဵတ်းၸွမ်းၼင်ႇတြႃးၼႂ်း NCA။ ၶႃႈ။ တႄႇဝႃႈ ၵွပ်ႈပိူဝ်ႈႁဝ်းထုၵ်ႇမႅၼ်ႈယဝ်ႉလႄႈၼႆႉ ႁဝ်းၵေႃႈၵိုတ်း ႁဝ်းၵေႃႈၵႄႈၵၼ်ၵႂႃႇ။ ၶႃႈ။ ႁဝ်းၵေႃႈ ဢယေးယႂ်ႇၼႆႉ တီႈၵူၼ်းမိူင်း ႁဝ်းထၢမ်ၵႂႃႇၼႆႉ ၵူၼ်းမိူင်းၼႆႉ ၸွင်ႇၵူဝ်ႁႃႉၼႆ ၵူၼ်းမိူင်းၼႆႉ မၼ်းဢမ်ႇၵူဝ်။ ၵွပ်ႈပိူဝ်ႈႁဝ်းလူဝ်ႇႁူႉ ၵွပ်ႈပိူဝ်ႈမၼ်းပဵၼ်လွင်ႈငမ်းယဵၼ်ၼႃႇ။ ၵူၼ်းမိူင်းၵေႃႈ ဢမ်ႇၶၢႆႉၵႂႃႇလႂ်ၼႃႇ ဝႃႈၶၵ်ႉၵၢၼ်ဢၼ်ႁဝ်းလူဝ်ႇဢုပ်ႇၵေႃႈ ႁဝ်းၵေႃႈလႆႈဢုပ်ႇၵႂႃႇ။ ဢေႃႈၶႃႈ။ လႆႈဢုပ်ႇၵႂႃႇၵူႈတီႈဝႆႉၵွၼ်ႇၼႃႇ လႆႈဢုပ်ႇၵႂႃႇ။ မၼ်းငဝ်းလၢႆးမၼ်းပဵၼ်ၸိူင်ႉၼႆ ၶႃႈ ဢၼ်ပၼ်ႁႃ ဢၼ်ပဵၼ်ဢၼ်ၸိူင်ႉၼႆၼႆႉ ဢၼ်ၽၢပ်ႈၽူတ်ႉမၼ်းလီၼႆႉ ႁဵတ်းသင်ၼႆ ၶႃႈ။ ဢဝ်သိုၵ်းႁႂ်ႈၵႂႃႇလွမ်ႉၼႆႉ မၼ်းမိူၼ်ၼင်ႇႁဝ်းႁၢင်ႈႁႅၼ်းသိုၵ်းႁႂ်ႈတီႈၵႂႃႇသိမ်း ဢၼ်ၼႆႉ ၽၢပ်ႈၽူတ်ႉတၢင်းၼွၵ်ႈဢွၵ်ႇ မၼ်းလီ။ ၶႃႈ။ မၼ်းႁဵတ်းႁႂ်ႈၵူၼ်းမိူင်းႁဝ်းၵေႃႈၵူဝ်။ ၸႂ်ႈၶႃႈ။ မၼ်းႁဵတ်းႁႂ်ႈ မိူၼ်ဝႃႈ လွင်ႈငမ်းယဵၼ်ၼၼ်ႉ ႁဝ်းႁဵတ်းယူႇၼႆႉ မိူၼ်ဝႃႈ ၽၢႆႇၼိုင်ႈၼႆႉ ၶႂ်ႈႁဵတ်းလွင်ႈငမ်းယဵၼ်၊ မီးၽၢႆႇၼိုင်ႈၵူၺ်း ၶႂ်ႈႁဵတ်းလွင်ႈငမ်းယဵၼ်၊ မၼ်းၽႃႇႁၢင်မၼ်းဢွၵ်ႇၵႂႃႇၼႆႉၼႃႇ။ ၶႃႈ။ မိူၼ်ဝႃႈ လွင်ႈငမ်းယဵၼ်ၼႆႉ လႅပ်ႈပႃးတပ်ႉမတေႃႇဝႆႉ၊ လႅပ်ႈပဵၼ်တင်း RCSS လႄႈတင်း လူင်ပွင်ၸိုင်ႈႁဵတ်းၵူၺ်းၼႆႉ ၽႃႇႁၢင်မၼ်းဢွၵ်ႇၵႂႃႇၸိူင်ႉၼႆ။ ၶႃႈ။ ဢၼ်ၼႆႉၼႆႉ ၽႃႇႁၢင်မၼ်းဢမ်ႇၶႅမ်ႉ။ ပေႃးမႃးတူၺ်းၼႆႉ ငဝ်းလၢႆးလူင်ပွင်ၸိုင်ႈလႄႈ တပ်ႉသိုၵ်းၼႆႉၵေႃႈ မိူၼ်ဝႃႈၶဝ် ယိူင်းဢၢၼ်းၶဝ်ၼႆႉ မၼ်းဢမ်ႇမိူၼ်ၵၼ်ၼႃႇ။ ဢၼ်ၶႂ်ႈႁဵတ်းလွင်ႈငမ်းယဵၼ်ၼႆႉၼႃႇ လူင်ပွင်ၸိုင်ႈၼႆႉ ၶႂ်ႈႁဵတ်းမဵဝ်းၼိုင်ႈ။ ၶႃႈ။ တပ်ႉမတေႃႇၼႆႉ ဢၼ်ၶႂ်ႈလွင်ႈငမ်းယဵၼ်ၼႆႉ သမ်ႉတေပဵၼ်မဵဝ်းၼိုင်ႈ။ ၸႂ်ႈ။ မၼ်းထၢၼ်ႇၶတ်းၵၼ်ၼႃႇ ယိူင်းဢၢၼ်းၼႃႇ။ ပေႃးမႃးတူၺ်း လူင်ပွင်ၸိုင်ႈၼႆႉ တပ်ႉၼႆႉ မၼ်းပၢႆးဝူၼ်ႉၶဝ် ၶတ်းၵၼ်ဝႆႉ ပေႃးၼႆ မိူဝ်ႈလဵဝ်ၼႆႉ ငဝ်းလၢႆးၵၢၼ်ငမ်းယဵၼ်ၼႆႉ EAO ႁဝ်းၼႆႉ မၼ်းမႃးၶၢမ်ႇၵၢင်ၶဝ်ၼႆႉ။ ၶႃႈ။ ၶဝ်ၼႆႉ တင်းတပ်ႉသိုၵ်းၵေႃႈ လူဝ်ႇလႆႈထွမ်ႇ၊ တင်းလူင်ပွင်ၸိုင်ႈၵေႃႈ လူဝ်ႇလႆႈထွမ်ႇ။ ႁဝ်းတေဢဝ်ဢၼ်လႂ်လႃႇၼႆႉ ႁဝ်းလိူၵ်ႈယၢပ်ႇဢဝ်ၵၼ်မၼ်းၼႃႇ။ တေၶဝ်ႈၸႂ်ၽိတ်းၵၼ်ၵေႃႈ ပဵၼ်လႆႈၼႃႇ။ ဢၼ်ၼႆႉ ႁဝ်းတိုၼ်းလူဝ်ႇလႆႈငႄႈၵၼ်၊ တိုၼ်းလူဝ်ႇလႆႈဢုပ်ႇၵၼ်။ ႁဵတ်းသင်ၼႆ ဢၼ်တပ်ႉသိုၵ်းႁၢမ်ႈၼၼ်ႉၼႆႉ ၵွပ်ႈပိူဝ်ႈၶဝ်လႆႈႁၢမ်ႈမႃး ၵွပ်ႈပိူဝ်ႈဢမ်ႇပွင်ႇၵၼ်ၼၼ်ႉၼႃႇ။ ပေႃးဝႃႈတႄႉတႄႉၵေႃႈ ဢမ်ႇပေႃးႁႂ်ႈၵဵတ်ႇၵၼ်ၼႃႇ ၶႂ်ႈဝႃႈၼႆၼၼ်ႉၵွၼ်ႇ။ ဢၼ်ၼၼ်ႉ ႁဝ်းတေလႆႈဢုပ်ႇၵၼ်ၶိုၼ်း။ ၵွပ်ႈပိူဝ်ႈသင်ၼႆ ႁဝ်းဝၢင်းၽႅၼ်ၼႂ်းၶၼ်ႈတွၼ်ႈမၼ်းၼၼ်ႉ မီးသၢမ်ၶၼ်ႈၼႃႇ။ ၵၢၼ်ႁူပ်ႉ လူင်းႁူပ်ႉထူပ်းၵူၼ်းမိူင်း ဢၵျူဝ်းၼႆႉၼႃႇ ၵၢၼ်ႁူပ်ႉထူပ်းၵူၼ်းမိူင်း ပွင်ႇဝႃႈ ၵႂႃႇဢဝ်ၵၢင်ၸႂ်ၵူၼ်းမိူင်း ၵူႈၸႄႈဝဵင်းၼႃႇ။ ပေႃးႁႂ်ႈၵူႈၸႄႈဝဵင်းၼႆႉ မႃးတီႈလၢင်းၶိူဝ်းပႅတ်ႈတင်းမူတ်းၼႆၼႃႇ ဢႃႇရူမ်ႇမီးတီႈယူႇဢႃႈ မၼ်းမႃးပဵၼ်ႁႃႈႁူၵ်းၶဵင်ႇမၼ်းၼႃႇ။ မိူဝ်ႈလဵဝ်ၼႆႉ ႁဝ်းသမ်ႉၶႂ်ႈႁူပ်ႉၼၼ်ႉၼႃႇ ႁဝ်းလူင်းၵႂႃႇထၢမ်ၵၢင်ၸႂ်ၶဝ် ၵူႈတီႈၵူႈတီႈ။ ၶႃႈ။ ပွင်ႇဝႃႈ ႁဝ်းၵႂႃႇႁႃၶဝ်ဢႃႈ ႁဝ်းၵႂႃႇၸူးၶဝ်ဢႃႈ။ ၶႃႈ။ ၽိုၼ်လိၵ်ႈၽွမ်ႉႁႃၵၼ်တၢၼ်ႇၼႆႉၵေႃႈ ႁဝ်းပၼ်ၵူၼ်းမိူင်း ႁႂ်ႈၵူၼ်းမိူင်းၼႆႉ မီးသုၼ်ႇၼႆႉ သႂ်ႇၽွမ်ႉမႃးပၼ်ႁဝ်း ႁဝ်းလႆႈႁၼ်ၵၢင်ၸႂ်ၶဝ်ဢၼ်တႄႉမၼ်း။ ၶႃႈ။ ဢၼ်ၼႆႉ ပေႃးလႆႈမႃးယဝ်ႉၸိူင်ႉၼၼ်ၼႆ ၵမ်းၼႆႉ ၵူၼ်းလူင် ၸိူဝ်းဢၼ်လူင်းၵေႃႈလီ ၸိူဝ်းဢၼ်တၢင်တူဝ်ၸႄႈတွၼ်ႈၼၼ်ႉၵေႃႈလီ ၼိုင်ႈၸႄႈတွၼ်ႈၼႆႉ ႁႃႈႁူၵ်းၵေႃႉၼႃႇ ဢဝ်ၼိုင်ႈၸႄႈဝဵင်းၼႆႉ ႁႃႈႁူၵ်းၵေႃႉၼႃႇ။ ၶႃႈ။ ပေႃးၼႆ ႁဝ်းမႃးငႄႈၵၼ်တီႈတွင်ႇၵျီး။ ဢေႃႈ တီႈတွင်ႇၵျီးၼႆႉ မၼ်းဢမ်ႇၸႂ်ႈပၢင်ၵုမ်ဢႃႈ၊ မၼ်းပဵၼ်ပၢင်ငူပ်ႉငီႉၵၼ်။ ဢေႃႈ ငူပ်ႉငီႉ တႃႇတေဢွၵ်ႇၽိုၼ်လိၵ်ႈၶိုၼ်ႈမႃး တႃႇတေတၢင်ႇတီႈဢႅၼ်ႇတီႇဢႃႈ။ ဢေႃႈ ဢၼ်ၼၼ်ႉ လူင်ပွင်ၸိုင်ႈၶဝ် တေဢမ်ႇပေႃးပွင်ႇ ႁိုဝ် တပ်ႉမတေႃႇၶဝ် လူင်ပွင်ၸိုင်ႈၼႆႉ ၶဝ်တၢင်ႇတေပွင်ႇဢဝ်ဝႆႉ တပ်ႉမတေႃႇၶဝ် တေဢမ်ႇပေႃးပွင်ႇၶၼ်ႈတွၼ်ႈမၼ်း။ ဢေႃႈ ၶဝ်မႃးငီႉၵၼ်တီႈတွင်ႇၵျီးဢႃႈ။ ၶႃႈ။ မႃးငူပ်ႉငီႉၵၼ်ဝႃႈ တေႁဵတ်းဢွၵ်ႇ ၸႃႇတၢၼ်း ၸႃႇတၢၼ်းၼၼ်ႉ ဢေႃႈ ၶဝ်တေတၢင်ႇၸိူင်ႉႁိုဝ် ၶဝ်မႃးငူပ်ႉငီႉၵၼ်။ ၶႃႈ။ လွၼ်ႉမွၼ်းဢၼ်ၵေႃႈ လႆႈမႃးတင်းမူတ်းဢႃႈ ဢဝ်မႃးထတ်းထွင် ၶဝ်တင်းသွင် ဝၼ်းထီႉ 7 ဝၼ်းထီႉ 8 ဝၼ်းထီႉ 9 ၼႆႉ ဢဝ်မႃးထတ်းထွင်။ ဢေႃႈ ဢဝ်မႃးထတ်းထွင်ဢဝ်ၼႆ ပေႃးလႆႈမွၼ်းမၼ်းဢဝ်ၼႆ ၸင်ႇၵွႆႈပႃးၵၼ်ၵႂႃႇပၢင်ၵုမ်တီႈဢႅၼ်ႇတီႇ။ ဢေႃႈ ၵွႆးပၢင်ၵုမ်တီႈဢႅၼ်ႇတီႇၼၼ်ႉ ၵႆႉပုၼ်ႉၼႆႉ တေၽိတ်ႈမွၵ်ႇတင်းတၢၼ်ႇယူင်းၶဝ် ၼွၵ်ႈမိူင်းၵူႈမိူင်းမိူင်း ဢၼ်မႃးမီးတီႈယၢၼ်ႇၵုင်ႇ။ ဢေႃႈ သမ်ႉတေၽိတ်ႈမွၵ်ႇပႃး ၽူႈဢွၼ်ႁူဝ် PPST။ ဢေႃႈ သမ်ႉတေၽိတ်ႈမွၵ်ႇပႃး တပ်ႉမတေႃႇ။ ဢေႃႈ တေၽိတ်ႈမွၵ်ႇပႃး လူင်ပွင်ၸိုင်ႈ လူင်ပွင်ၸိုင်ႈမိူင်းတႆး လူင်ပွင်ၸိုင်ႈမိူင်းႁူမ်ႈတုမ်ၼႆႉ တေၽိတ်ႈမွၵ်ႇပႃး။ ၶႃႈ။ ႁႂ်ႈလႆႈမႃးလဵပ်ႈႁဵၼ်း ပေႃးႁဝ်းဢမ်ႇႁၢင်ႈႁႅၼ်းလီလီၼႆ တီႈတွင်ႇၵျီးၼႆႉ ႁႂ်ႈၵႂႃႇပုၼ်ႉၼႆၼႆႉ ၶၢဝ်းယၢမ်းမၼ်းၵေႃႈ တေသဵင်ႈၼမ်မၼ်းထႅင်ႈဢႃႈ။ ၶႃႈ ၸႂ်ႈဢႃႈ။ ႁဝ်းႁၢင်ႈႁႅၼ်းၼႆႉ တွင်ႇၵျီးၼႆႉ 3 ဝၼ်း။ ႁဵတ်းဢႅၼ်ႇတီႇ တီႈလၢင်းၶိူဝ်းၼႆႉၵေႃႈ ယိင်ႈဢၢၼ်းဝႆႉ 3 ဝၼ်းၼႆႉ။ ၶႃႈ။ ပေႃးၼႆဢႃႈ ႁဝ်းၸွႆႈတႃႇႁႂ်ႈ ၸႄႈလိတ်ႈသဵင်ႈၵႄႇ ႁႂ်ႈမၼ်းပဵၼ်ၵၢၼ်ၼမ်။ ဢေႃႈ။ ႁဝ်းၸွႆႈတႃႇထႅင်ႈဢၼ်ဝႃႈ ၽိုၼ်ႉထီႈတီႈဢၼ်ပေႃးၼၼ်ႉ လူတ်းၵူၼ်းလူင်းမၼ်းထႅင်ႈ။ ၵူၼ်းမၼ်းမႃးတေပဵၼ်ႁဵင်ၼႆႉ ႁဝ်းၵေႃႈဢၢၼ်းဢဝ် 300-400 ဝႆႉၼႃႇ တီႈလၢင်းၶိူဝ်း။ ပဵၼ်ၼၼ်ၼႃႇ။ ၶႃႈ။ ပေႃးၸိူင်ႉၼၼ် ႁဝ်းလူတ်းၸႄႈလိတ်ႈမႃး မႃးထႅင်ႈ။ ၶႃႈ။ လူတ်းၶၢဝ်းယၢမ်းမႃးထႅင်ႈၼႆႉ။ ဢေႃႈ ဢၼ်ၼႆႉ ၶႃႈ ၼႂ်းလူင်ပွင်ၸိုင်ႈၶဝ် တပ်ႉမတေႃႇၶဝ် တေဢမ်ႇပွင်ႇၵေႃႈပဵၼ်လႆႈ။ ၶႃႈ။ ဢေႃႈ။ သင်ဝႃႈၶဝ်ပွင်ႇၼႆႉ ပၼ်ႁဵတ်းမႃးၼႆႉ မၼ်းပဵၼ်ဢမ်ႇမီးႁဵတ်ႇၽူၼ် ဢမ်ႇမီးလွင်ႈတၢင်းႁၼ် တိုၼ်းတေလႆႈပၼ်ႁဵတ်းဢဝ်။ ဢေႃႈ ၶႃႈ။ ဢၼ်တပ်ႉမတေႃႇႁဵတ်းမဵဝ်းၼႆႉၼႆႉ ၽၢပ်ႈမၼ်းဢမ်ႇလီၼႃႇ၊ ႁၢင်ႈၽၢင်မၼ်းဢမ်ႇလီၵွၼ်ႇၼႃႇ။ ၶႃႈ။ ႁၢင်ႈၽၢင်မၼ်းဢမ်ႇလီ ဢၼ်ၼၼ်ႉပဵၼ်တႃႇတပ်ႉသိုၵ်းၶဝ်။ ဢေႃႈ ပဵၼ်တႃႇတပ်ႉသိုၵ်းၶဝ်။ ၶႃႈ။ တပ်ႉသိုၵ်းၼႆႉ ၶဝ်ယိပ်းဢႃႇၼႃႇမႃး ၶၢဝ်းတၢင်း 50-60 ပီ။ ၶႃႈ။ ဢၼ်ၵူၼ်းမိူင်းၼႆႉ လႆႈၵူဝ်ၶဝ်မႃးၼႆႉ ၶၢဝ်းတၢင်း 50-60 ပီ။ ၸႂ်ႈ။ ၶဝ်ၸၢင်ႈမႃးႁဵတ်းၸိူင်ႉၼႆၼႆႉ မၼ်းၼႄဝႃႈ တပ်ႉသိုၵ်းၼႆႉ မၼ်းၸိင်းၸႂ်တႃႇႁဵတ်းလွင်ႈငမ်းယဵၼ်ၼႆဝႃႈၼႆ ၽႃႇႁၢင်ႈမၼ်းဢွၵ်ႇၸိူင်ႉၼႆ ၽႃႇႁၢင်ႈမၼ်းၵၼ်ၼေႃႈ လႆႈၸႂ်ၶဝ်လႄႈ ၶဝ်ၵေႃႈႁူႉ ၽႃႇႁၢင်ႈဢွၵ်ႇ။ ဢေႃႈ။ ၵူၼ်းမိူင်းၵေႃႈ တိုၵ်ႉသူင်သႆယူႇ ဢၼ်ၼၼ်ႉၼႆႉ ၸႂ်ၶႂ်ႈႁဵတ်းလွင်ႈငမ်းယဵၼ်တႄႉယူဝ်ႉ ဢၼ်ၼၼ်ႉၵေႃႈ ဢေႃႈ။ မၼ်းဢွၵ်ႇၽႃႇႁၢင်ႈမၼ်းၼႃႇ။ ဢေႃႈ မၼ်း ၽႃႇႁၢင်ႈမၼ်းဢွၵ်ႇလီ ဢၼ်ၼၼ်ႉ ၽၢပ်ႈတႃႇတပ်ႉမတေႃႇၼႆႉၵေႃႈ ဢမ်ႇပေႃးလီ။ ၶႃႈ။ ၵူၺ်းၵႃႈ ပေႃးၵူၼ်းမိူင်းႁူႉပွင်ႇလွင်ႈၵၢၼ်မိူင်း ၶၵ်ႉၵၢၼ်ငမ်းယဵၼ်ၼႆႉၵေႃႈ ဢမ်ႇလီၵူဝ်ယင်း။ ၶႃႈ။ ၵွပ်ႈႁဝ်းႁဵတ်းၸွမ်းထုၵ်ႇတွင်ႈမူတ်း။ ၸႂ်ႈၶႃႈ။ လူဝ်ႇလႆႈႁတ်းလၢတ်ႈဢႃႈ။ ၶဝ်မႃးထွမ်ႇၼၼ်ႉ ၶႅၼ်းတေႁႂ်ႈလၢတ်ႈႁႂ်ႈၶဝ်ယိၼ်း။ မၼ်းဢမ်ႇၸႂ်ႈၵႂၢမ်းလပ်ႉလူး ႁဵတ်းလွင်ႈငမ်းယဵၼ်ၼႃႇ။ ၸႂ်ႈၶႃႈ။ ဢမ်ႇၸႂ်ႈၵႂၢမ်းလပ်ႉလူး။ လၢတ်ႈႁႂ်ႈၶဝ်ယိၼ်းၼႃႇ။ ဢၼ်ၼၢင်းၶမ်းဢေးလၢတ်ႈတီႈပၢင်လူင်ၼႆႉၸႃႉ လၢတ်ႈႁႂ်ႈၶဝ်ယိၼ်းၵမ်းလဵဝ်။ ဢေႃႈ။ ၵွပ်ႈၼၼ် ၶၵ်ႉတွင်ႈငမ်းယဵၼ်ၼႆႉ ၵူၼ်းမိူင်းၶဝ်ၵေႃႈ ဢမ်ႇလီၵူဝ်ယင်း။ ၸႂ်ႈၶႃႈ။ တူဝ်ႁတ်းလၢတ်ႈဢဝ်ဝႆႉ။ ၵွႆးပွၵ်ႈၼၼ်ႉၼၼ်ႉ တေလႆႈဝႃႈႁၢင်ႈၼႆ ပဵၼ်တွၼ်ႈသွၼ်ၵူၼ်းမိူင်းၶဝ်ၵေႃႈဝႃႈၼႆ။ ၸႂ်ႈၶႃႈ။ ၶွင်ဢႅၼ်ႇတီႇၼႆႉ မၼ်းၸႂ်ႈယဝ်ႉပွၵ်ႈလဵဝ်ၼႃႇ၊ မၼ်းတေမီးၵႂႃႇတိၵ်းတိၵ်း မီးၵႂႃႇတိၵ်းတိၵ်း။ ဢေႃႈ။ ႁဵတ်းသင်လႄႈ မီးၸိူင်ႉၼႆလႃႇၼႆၼႆႉ မၼ်းၼမ်မႃးထႅင်ႈၵၼ်လႄႈ မိူဝ်ႈတႅမ်ႈ NCCT ၼႆႉ။ ဢေႃႈ။ ၵွပ်ႈပိူဝ်ႈႁဝ်းၼႆႉ မၼ်းၸႂ်ႈၽၵ်းၵၢၼ်မိူင်း ၸုမ်းယူႇၵွင်ႈၵၢင်ႇ NCCT ၼႆႉ ဢၼ်ႁဵတ်းၼႆႉ တႅမ်ႈမႃးၼႆႉ ပုၼ်ႈတႃႇသင်ၼႆ ပုၼ်ႈတႃႇဢူဝ်းၵၢၼ်မိူင်းၼႆႉ ပဵၼ်ပုၼ်ႈတႃႇၸုမ်းယိပ်းၵွင်ႈၵၢင်ႇၼႃႇ။ ၶႃႈ။ ပဵၼ်ပုၼ်ႈတႃႇၸုမ်းယိပ်းၵွင်ႈၵၢင်ႇလႄႈတင်းတပ်ႉမတေႃႇၶဝ် တႃႇတေမႃးႁဵတ်းတေႃႇၵၼ်။ ဢေႃႈ။ ၵွပ်ႈပိူဝ်ႈဝႃႈ ၼႂ်း EAO ႁဝ်းၼႆႉသမ်ႉ မၼ်းဢမ်ႇၸႂ်ႈၽၵ်းၵၢၼ်မိူင်း၊ ႁဝ်းၵေႃႈဢမ်ႇမီးၼႂ်းလုတ်ႉတေႃႇ။ ၸႂ်ႈ။ ပေႃးၸိူင်ႉၼႆ ပေႃးတႃႇဢူဝ်းၵၢၼ်မိူင်းလူဝ်ႇလႆႈ ဢဝ်သဵင်ၵူၼ်းမိူင်းၼႆႉ ႁဝ်းၸင်ႇဝႃႈ သႂ်ႇမႃးႁႂ်ႈလႆႈဢုပ်ႇဢူဝ်းၵူၼ်းမိူင်း လွတ်ႈလွတ်ႈလႅဝ်းလႅဝ်း။ ဢေႃႈ။ လႄႈ ၸင်ႇမီးမႃး လူမျိုးအလိုက် ဒေသအလိုက် အမျိုးသားအဆင့်ၼႆႉ ၸင်ႇမီးမႃးတူဝ်ၼႆႉလႄႈ။ ၸႂ်ႈၶႃႈ။ ဢၼ်ၼၼ်ႉဢၼ်ၼိုင်ႈ။ သမ်ႉမိူဝ်ႈႁဝ်းလူင်းလၢႆးမိုဝ်း ၵိုတ်းယိုဝ်းၵၼ်ၼႆႉ ၶေႃႈတူၵ်းလူင်းၵေႃႈမီးဝႆႉၼေႃႈ။ ၶႃႈ။ ၶေႃႈတူၵ်းလူင်းၼႆႉမီးဝႆႉဝႃႈ ႁႂ်ႈလႆႈႁူပ်ႉၵူၼ်းမိူင်း လွတ်ႈလွတ်ႈလႅဝ်းလႅဝ်း။ ၸႂ်ႈၶႃႈ။ သမ်ႉႁႂ်ႈလႆႈမီး တႃႇဢုပ်ႇတၢင်ႇမူႇတၢင်ႇၸုမ်း လွတ်ႈလႅဝ်းမႃးၼႆႉ ႁဝ်းၵေႃႈႁႂ်ႈမီးၶေႃႈတူၵ်းလူင်းဝႆႉထႅင်ႈၼေႃႈ။ ၵွပ်ႈပိူဝ်ႈသင်ၼႆ ႁဝ်းႁဵတ်းပုၼ်ႈတႃႇၵူၼ်းမိူင်း။ ၶႃႈ။ ႁဝ်းဢမ်ႇၸႂ်ႈၵူၼ်းၵႃႉႁဵတ်းတႃႇသုၼ်ႇတူဝ်ၼေႃႈ။ မၼ်းပဵၼ်ၼၼ်ၼႃႇ ဝႃႈႁဝ်းလူဝ်ႇႁူပ်ႉၵူၼ်းမိူင်း လွတ်ႈလႅဝ်းလႅဝ်း။ ၶႃႈ။ တီႈတပ်ႉမတေႃႇႁဵတ်းၸိူင်ႉၼႆၼႆႉ ၶဝ်ဢမ်ႇတူၺ်းၶိုၼ်းၶေႃႈတူၵ်းလူင်းႁိုဝ် မိူဝ်ႈၵိုတ်းယိုဝ်းၼႃႇ။ ဢၼ်ၼႆႉပွင်ႇဝႃႈ ၶဝ်ၽိတ်းဝႆႉဢၼ် ၶႃႈ။ သမ်ႉၼႂ်းၶေႃႈတူၵ်းလူင်းၵေႇ ၼႂ်းၶေႃႈတူၵ်းလူင်း NCA ၼႂ်းၶေႃႈတူၵ်းလူင်းဢၼ်ႁဝ်းၵုမ်ၵၼ် ၼႂ်း KIMC ၵေႃႈမီးဝႆႉၼႃႇ။ ဢၼ်ၸိူဝ်းၼၼ်ႉၼႆႉ မၼ်းပဵၼ် ပေႃးဝႃႈတူၺ်းၸိူင်ႉၼႆၼႆႉ တပ်ႉမတေႃႇၶဝ်ၼႆႉ ၶဝ်ၵၢၼ်ၼမ်ၼႃႇလႄႈ ၶဝ်ဢမ်ႇလႆႈလဵပ်ႈႁဵၼ်း ၶဝ်ႁူႉၼႃႇ။ ပဵၼ် ဢၼ်ၼႆႉ ၽႅၼ်ၵၢၼ်ႁဝ်းမီးၼႆႉ ႁဝ်းဢမ်ႇယုၵ်ႉလဵၵ်ႉႁဵတ်းတီႈၼႃႇ ၼႃႇ။ ဢၼ်ၼႆႉ လူင်းႁူပ်ႉထူပ်းၵူၼ်းမိူင်းၼႆႉၵေႃႈ တိုၵ်ႉလူင်းတီႈၵူၺ်း။ ဢေႃႈၶႃႈ။ ႁဝ်းပႆႇယုၵ်ႉလဵၵ်ႉႁဵတ်းတီႈ။ ၶႃႈ။ သုတ်းထၢႆႉမၼ်းၼႆႉ ဝၼ်းထီႉ 25 ၼႆႉ တေယဝ်ႉ တႃႇတေႁူပ်ႉထူပ်းၵူၼ်းမိူင်းၵူႈတီႈၼႆႉ။ ပေႃးယဝ်ႉၵၼ်ၼၼ်ႉယဝ်ႉၼႆ ႁဝ်းတေမႃးဢုပ်ႇဢူဝ်းၵၼ် ၼႃႇ ဝႃႈတေမႃးႁူမ်ႈဢုပ်ႇၵၼ်တီႈတွင်ႇၵျီး ဝၼ်းထီႉ 7 ထီႉ 8 ထီႉ 9။ သင်ဝႃႈဝၼ်းထီႉ 7 ထီႉ 8 ထီႉ 9 ၶဝ်သမ်ႉမႃးႁႃလိုင်ႈႁႃလၢဝ်းပိူၼ်ႈၼႆၼႆႉ ပေႃးႁဝ်းဢမ်ႇလႆႈႁဵတ်း ႁူဝ်ႁုပ်ႈဢၼ်ၼႆႉၼႆႉ ႁဝ်းၵေႃႈဢမ်ႇၸၢင်ႈႁဵတ်းဢႅၼ်ႇတီႇၼေႃႈ။ ပေႃးႁဝ်းဢမ်ႇၸၢင်ႈႁဵတ်းဢႅၼ်ႇတီႇၼႆ ႁဝ်းဢမ်ႇလႆႈၶိုၼ်ႈၼႃႈ UPC ႁဝ်းတေတၢင်ႇဢီႈသင်လႃႇ၊ ႁဝ်းဢမ်ႇၸၢင်ႈတၢင်ႇဢီႈသင်ၼေႃႈ။ ၸႂ်ႈဢႃႈ။ မၼ်းပဵၼ်မိူၼ်ၼၼ်ၼႃႇ။ ၶႃႈဝႃႈတႄႉ လွင်ႈၼႆႉၼႆႉ တပ်ႉမတေႃႇၶဝ်တေဝူၼ်ႉ၊ တူင်ႇပွင်ၸိုင်ႈၶဝ်တေဝူၼ်ႉ။ ၵွပ်ႈပိူဝ်ႈသင်ဢႃႈ ပေႃးႁဝ်းဢမ်ႇလႆႈႁဵတ်းဢႅၼ်ႇတီႇ UPC မၼ်းပဵၼ်မိူၼ်ၼၼ်ၼႃႇ ၽႅၼ်ၵၢၼ်ၶႅၼ်းလူႉၼႃႇ။ ပေႃးၽႅၼ်ၵၢၼ်လူႉၼႆၼႆႉ လူႉပႃးၵၼ်မူတ်းဢႃႈၼႃႇ။ ၵၢၼ်လဵၵ်ႉလဵၵ်ႉၵူၺ်း ဢမ်ႇၶႂ်ႈမၼ်းၵိူတ်ႇပၼ်ႁႃယႂ်ႇယႂ်ႇ ၼၼ်ႉ ၸႂ်ႈ တၢင်းႁဝ်းဝူၼ်ႉၼႆႉ။ ၼၼ်ႉႁဝ်းဝူၼ်ႉ ယွၼ်ႉပိူဝ်ႈဢၼ်လဵၵ်ႉႁေ တေမႃးႁူမ်ႇငမ်းၵၼ် လွင်ႈတပ်ႉမတေႃႇဝႆႉသတိၼႃႇ ၶဝ်ၵူဝ်ႁဝ်းၵႂႃႇႁူပ်ႉထူပ်းၵူၼ်းမိူင်းႁႅင်းၼႃႇ ဢၼ်ၼႆႉၵေႃႈ မၼ်းဢမ်ႇလီၼၼ်ႉၼႃႇ ပွင်ႇဝႃႈလႄႈၼႆႉ ႁဝ်းတေႁဵတ်းလွင်ႈငမ်းယဵၼ်ၼႆႉ ႁဝ်းလူဝ်ႇသၢင်ႈလွင်ႈယူႇယမ်ၼႂ်းၵၼ်ၼေႃႈ။ ၸႂ်ႈၶႃႈ။ ဢၼ်ၶဝ်ႁဵတ်းဢဝ်ၼႆႉ ၽၢပ်ႈမၼ်းဢွၵ်ႇ ဢမ်ႇၸႂ်ႈလွင်ႈယူႇယမ်ၼႂ်းၵၼ်ၼၼ်ႉလႃႇ။ ၸႂ်ႈၶႃႈ။ မၼ်းပဵၼ်လွင်ႈၽႃႁၢင်ႈဝႆႉသတိၼိူဝ်ၵၼ်ၼၼ်ႉၼႃႇ။ ပေႃးမီးၽႃႁၢင်ႈလွင်ႈဝႆႉသတိၼိူဝ်ၵၼ်တိၵ်းတိၵ်းဝႃႈၼႆ ၵၢၼ်ငမ်းယဵၼ်မၼ်းဢမ်ႇဢွင်ႇလႃႇ။ ၸႂ်ႈၶႃႈ။ ၵၢၼ်ငမ်းယဵၼ်မၼ်းဢမ်ႇဢွင်ႇ။ ၵဝ်ၶႃႈလၢတ်ႈမႃးတႃႇသေႇဝႃႈ တႃႇႁဵတ်းလွင်ႈငမ်းယဵၼ်ၼႆႉ လူဝ်ႇလႆႈသၢင်ႈလွင်ႈယုမ်ႇယမ်တေႃႇၵၼ်။ ၵၢၼ်သၢင်ႈယုမ်ႇယမ်တေႃႇၵၼ်ၼႆႉ မၼ်းမီးလၢႆမဵဝ်း။ မၼ်းမီးလၢႆမဵဝ်း။ တႄႇဝႃႈ ပေႃးမီးလွင်ႈယုမ်ႇယမ်တေႃႇၵၼ်ၼေႃႈ ၵၢၼ်ဢူဝ်းၵၼ်ၼႆႉၵေႃႈ မၼ်းငၢႆႈ။ ၵႂၢမ်းမၢၼ်ႈၵေႃႈမီးဝႆႉလူး ပၵူဝ်ႇၶိၼ်ႇမ တြႃးမိင်ႇ ၼႃႇ။ မိူဝ်ႈလဵဝ်ၼႆႉ လွင်ႈၸမ်ၸႂ်ႁဝ်းၵေႃႈမီးၼႃႇ။ ဢၼ်ႁဝ်းတေႁၼ်တြႃး ႁဝ်းတေႁၼ်ၼႃႇ။ ၸႂ်ႈၶႃႈ။ ၼႃႇ။ ၸႂ်ႈၶႃႈ။ သမ်ႉဝႆႉသတိၵၼ်ၼႃႇ တိၵ်းတိၵ်းၵူၺ်းၼႃႇ။ ၸႂ်ႈၶႃႈ။ ၼႃႇဝႃႈ ႁဵတ်းၵၢၼ်လွင်ႈၽွမ်ႉႁူမ်ႈ ႁဵတ်းၵၢၼ်လွင်ႈငမ်းယဵၼ်ၼႆႉ လူဝ်ႇႁဵတ်းလူၺ်ႈသၽႃႇဝ။ ယႃႇပေၵႂႃႇၶတ်းသၽႃႇဝ။ ၶႃႈ။ မိူဝ်ႈလဵဝ်ၼႆႉ ဢၼ်ပဵၼ်ဢဝ်ဝၼ်းမိူဝ်ႈၼႆႉၼႆႉ ၽၢႆႇၼိုင်ႈၼႆႉ ဝႃႈၼင်ႇတပ်ႉမတေႃႇၵေႃႈ ယႃႇပေၶတ်းသၽႃႇဝ။ ၶတ်းသၽႃႇဝ လူဝ်ႇႁဵတ်းဢၼ်ႁဝ်းၶႂ်ႈႁဵတ်းၵူၺ်း။ လူဝ်ႇပဵၼ်ဢၼ်ႁဝ်းၶႂ်ႈပဵၼ်ၵူၺ်း ၶဝ်ဝူၼ်ႉၸိူင်ႉၼႆ။ ဢၼ်ၼႆႉမၼ်းဢမ်ႇလႆႈ လွင်ႈငမ်းယဵၼ်မၼ်းဢမ်ႇလႆႈဢၼ်ၼႆႉ။ ၵွပ်ႈပိူဝ်ႈၶတ်းသၽႃႇဝလူး။ ဢၼ်ႁဝ်းတေႁဵတ်းဝၢၼ်ႈမိူင်းၾႅတ်ႇတရႄႇၼႆႉၵေႃႈ လူဝ်ႇလႆႈပဵၼ်ၸွမ်းသၽႃႇဝ။ လူဝ်ႇလႆႈပဵၼ်ၸွမ်းသၽႃႇဝၸိူင်ႉႁိုဝ်ၼႆ ႁဝ်းမီးဝႆႉ ၼႂ်းမိူင်းႁူမ်ႈတုမ်မိူင်းမၢၼ်ႈၼႆႉ မီးၸဵတ်းမိူင်းၸဵတ်းတိူင်းၼႃႇ။ ၸႂ်ႈၶႃႈ။ ၸဵတ်းတိူင်းၼႆႉ ပဵၼ်ၸွမ်းသၽႃႇဝႁႃႉၼႆ ၵေႃႈယင်းပႆႇၸႂ်ႈလူး။ ပေႃးဢဝ်ဝႃႈဝၢင်းတႄႉၼႆႉ မၼ်းလူဝ်ႇပဵၼ်ပႅတ်ႇမိူင်းၼႃႇ။ ပႅတ်ႇပီႇၼႄႇၼႃႇ။ ၸႂ်ႈ။ ၵူၺ်းၵႃႈ ဝႆႉၵမ်းလႄႈ ၵွပ်ႈပိူဝ်ႈဝႃႈ တိူင်းၼႆႉ မိူင်းမၢၼ်ႈၼႆႉ မၼ်းၵႂၢင်ႈၼႆ ၶဝ်ႁဵတ်းမႃးၸဵတ်းတိူင်း ၸဵတ်းတိူင်း ၸဵတ်းပီႇၼႄႇ မၼ်းလူဝ်ႇဢဝ်ၼႆႉ ႁႂ်ႈပဵၼ်ဢၶေႇၶၢမ်ႇၾႅတ်ႇတရႄႇၼႃႇ။ ပေႃးဢဝ်ၼႆႉ ပဵၼ်ဢၶေႇၶၢမ်ႇၾႅတ်ႇတရႄႇ မိူဝ်ႈၼႆႉၼႆႉ မၼ်းပဵၼ်ၸွမ်းသၽႃႇဝ။ ပဵၼ်ၸွမ်းသၽႃႇဝ။ မိူဝ်ႈလဵဝ်ၼႆႉ ၾႅတ်ႇတရႄႇၵေႃႈ ဢမ်ႇပႆႇၸႂ်ႈ၊ မိူင်းႁူမ်ႈတုမ်ၼႆႉၵေႃႈ ယင်းပႆႇႁွင်ႉထိုင် မိူဝ်ႈလဵဝ်ၼႆႉ။ ဢဝ်သင်ဢုပ်ႉပိူင်ႇဢႃႈ ဝၼ်းမိူဝ်ႈၼႆႉ ဢဝ်လူၺ်ႈၽၢႆႇၼိုင်ႈႁေလႄႈ ႁဵတ်းဢၼ်ၶႂ်ႈပဵၼ်ၶႃႈၼႃႇ။ ဢၼ်ၼႆႉ မၼ်းၶတ်းသၽႃႇဝၼႆႉ၊ ၽၢႆႇၼိုင်ႈ ႁဵတ်းဢၼ်ၶႂ်ႈပဵၼ်ၵၼ် မၼ်းၶတ်းသၽႃႇဝ။ ပေႃးၶတ်းသၽႃႇဝ ပေႃးၼၼ်ၼႆ မၼ်းယူႇလႆႈၵေႃႈ မၼ်းၵတ်းယဵၼ်၊ မၼ်းၵႂႃႇတၢင်းၼၼ်ႉလႄႈ မၼ်းၸၢင်ႈလု ၼႃႇ ဝႃႈႁဵတ်းႁႂ်ႈသင်ၵေႃႈယဝ်ႉ မၼ်းတေလႆႈတူၺ်းယွၼ်ႉလင် ပိုၼ်း။ ပိုၼ်းၼႆႉ မၼ်းပဵၼ်တွၼ်ႈသွၼ် မၢင်မဵဝ်းၼႆႉ ဢၼ်ႁဝ်းႁဵတ်းဝၼ်းမိူဝ်ႈၼႆႉ ပိုၼ်းဢၼ်ပူၼ်ႉမႃး ပၢၵ်ႇပီႁဵင်ပီၼႆႉ ႁဝ်းတိုၵ်ႉမႃးၸႂ်ႉဝၼ်းမိူဝ်ႈၼႆႉၼႃႇ။ ၼႃႇ ဝႃႈႁဵတ်းသင်ၼႆႉ ပိုၼ်းၼႆႉပဵၼ်သၽႃႇဝၼေႃႈ။ ဝၼ်းမိူဝ်ႈၼႆႉ ႁဝ်းပဵၼ်ၵူၼ်းသၢင်ႈပိုၼ်း တေႃႇသိုပ်ႇၵႂႃႇ ပိူဝ်ႈႁဝ်းၼၼ်ႉဝႃႈ ၶတ်းသၽႃႇဝၵွၼ်ႇၼႃႇ။ ဢၼ်ၼႆႉ ၽႃႁၢင်ႈမၼ်းလီ ၼႃႇ ဢၼ်ၶဝ်ႁဵတ်းၼၼ်ႉ ၽႃႁၢင်ႈတႃႇတပ်ႉၶဝ်ဢမ်ႇလီၵွၼ်ႇ။ ၶႃႈ ဝႃႈလီလီ တီႈတႄႉမၼ်းတႄႉ ဢၼ်တေလႆႈမီးသုၼ်ႇႁဵတ်းဢႅၼ်ႇတီႇၼႆႉ မၼ်းပဵၼ် RCSS ၼႃႇ။ ဢၼ်တၢင်းၵေႃႈ ၶဝ်လၢတ်ႈဝႃႈ ပေႃး RCSS တႄႉ ႁဵတ်းမိူဝ်ႈလႂ်ၵေႃႈလႆႈ ႁဵတ်းတီႈလႂ်ၵေႃႈလႆႈ။ ဢၼ်ၼႆႉပဵၼ်ၵႂၢမ်းၶဝ်လၢတ်ႈၼေႃႈ။ ၵမ်းလိုၼ်းသမ်ႉဝႃႈ ဢဝ်ၸိုဝ်ႈ ႁႂ်ႈပႃးပႃႇတီႇဝႃႈ ႁႂ်ႈပႃး CPO ဝႃႈ ၸိူင်ႉၼႆ ႁဵတ်းဢႃႈ ယႃႇပေဢဝ်ၸိုဝ်ႈ RCSS။ ပေႃးၸိူင်ႉၼႆ ၶဝ်ဢမ်ႇလဵပ်ႈႁဵၼ်း NCA ယူႇၼႃႇ။ မၼ်းၶတ်းတင်း NCA လႃႈ ၶေႃႈၵႂၢမ်းၸိူင်ႉၼႆ မၼ်းပဵၼ် ဢၼ်သုၼ်ႇလႆႈႁဵတ်းၼႆႉ ပဵၼ် RCSS ၼႃႇ။ ၸႂ်ႈၶႃႈ။ RCSS ပဵၼ်ၵူၼ်းလူင်းၼႃႈၼႃႇ NCA မၼ်းပဵၼ် ၶႃႈ ၵူၺ်း CSU ၼႆႉ ႁဵတ်းသင်ၼႆ ၵွပ်ႈပိူဝ်ႈဝႃႈ RCSS ၼႆႉ ႁဵတ်းပုၼ်ႈတႃႇ ၸိုင်ႈမိူင်းတင်းသဵင်ႈ။ ၵွပ်ႈပိူဝ်ႈႁဵတ်းတႃႇၸိုင်ႈမိူင်းတင်းသဵင်ႈလႄႈၼႆႉ ၼႃႇ CSU ၼႆႉ သမ်ႉပႃး သွင်တပ်ႉသိုၵ်းၵေႃႈ ပႃးၵၼ်ၼႆႉၼႃႇ။ တပ်ႉသိုၵ်းဝၢၼ်ႈႁႆး တပ်ႉသိုၵ်းလွႆတႆးလႅင်း ပႃးၵၼ်ၼႆႉၼေႃႈ။ CSU ၼေႃႈ။ ၸႂ်ႈ။ သွင်ပႃႇတီႇ ဢမ်ႇၽွမ်ႉၵၼ်ၵေႃႈ မႃးၽွမ်ႉတီႈ CSU ၼႃႇ။ CPO ၵေႃႈ မႃးယူႇတီႈၼႆႈၼႃႇ။ ၸႂ်ႈၶႃႈ။ ၼႃႇ။ ဢၼ်ၸုမ်းၵူၼ်းၼုမ်ႇၼႆႉၵေႃႈ မႃးယူႇတီႈၼႆႈၼႃႇ။ ပိူၼ်ႈဢဝ်မုၵ်ႉၸုမ်းၸၢဝ်းၶိူဝ်းတႆးၶဝ် မုၵ်ႉၸုမ်း ၸႂ်ႈၶႃႈ TYO TYN ၶဝ်ၼႆႉ မၼ်းပႃးဝႆႉၼၼ်ႉၼႃႇ။ ၸႂ်ႈၶႃႈ။ ဢၼ်ၼႆႉပွင်ႇဝႃႈ မၼ်းပဵၼ်လွင်ႈသၽႃႇဝ ၶႃႈ တႆးႁဝ်းလူဝ်ႇလႆႈႁူမ်ႈၵၼ်။ ၸႂ်ႈၶႃႈ။ မၼ်းပဵၼ်ႁဵတ်းၼႆ။ ၶႃႈ။ ပေႃးတေငဝ်းလၢႆး ဢၼ်တဵင်းၸဵင်ႇႁဵတ်းဝႆႉၼႆႉ လီတႄႉၼႃႇ။ မၼ်းပိုတ်ႇဝႆႉၶျွင်ႈတၢင်း ပုၼ်ႈတႃႇတေၵေႃႇသၢင်ႈလွင်ႈငမ်းယဵၼ်။ ၶႃႈ။ ၵူၺ်းၵႃႈ ၵူၼ်းမႃးဢၼ်သိုပ်ႇတေႃႇမၼ်းၼႆႉ မိူၼ်ဝႃႈ လွင်ႈငမ်းယဵၼ်ၼႆႉ ထွႆလင်မႃးတူၺ်း။ လူင်ပွင်ၸိုင်ႈ NLD မႃးႁဵတ်းမိူဝ်ႈလဵဝ်ၼႆႉ မိူၼ်ထွႆလင်ၵႂႃႇၽိုၼ်ႉၼႃႇ။ ဢၼ်တၢင်းၼႆႉ ၵဵပ်းၶႂ်ႈၶိုၼ်ႈၼႃႈၵႂႃႇလီ ဢဝ်ၶိုၼ်ႈထွႆလင်။ ၶႃႈ။ တႄႇဝႃႈ ဢၼ်ၼႆႉ လမ်ႇလွင်ႈသေပိူၼ်ႈ။ တႄႇဝႃႈ လွင်ႈငမ်းယဵၼ်ၼႆႉ ၵႃႈၸူဝ်ႈပႆႇလႆႈလွင်ႈငမ်းယဵၼ် ပႆႇၵႄႈၶႆလွင်ႈငမ်းယဵၼ်လႆႈၼႆႉ မိူင်းႁူမ်ႈတုမ်မိူင်းမၢၼ်ႈၼႆႉ မၼ်းဢမ်ႇၵတ်းယဵၼ်။ ပၼ်ႁႃ ပၢႆးမၢၵ်ႈမီးတူၵ်းၼႆႉၵေႃႈ ပေႃးဢမ်ႇၵႄႈလႆႈပၼ်ႁႃ လွင်ႈငမ်းယဵၼ်ၵေႃႈ မၼ်းဢမ်ႇၵႄႈလႆႈပၼ်ႁႃပၢႆးမၢၵ်ႈမီး။ ပေႃးပၼ်ႁႃလွင်ႈငမ်းယဵၼ်ဢမ်ႇဢွင်ႇ ပေႃးၼၼ်ၵေႃႈ ပၼ်ႁႃယၵ်ႉၶႅင်ႇဢၼ်ၵိူတ်ႇၶိုၼ်ႈၼႆႉၵေႃႈ မၼ်းဢမ်ႇၵႄႈလႆႈ။ ၸႂ်ႈၶႃႈ။ မၼ်းဢမ်ႇၵႄႈလႆႈ။ ၵွပ်ႈၸိူင်ႉၼႆၼႆႉ လွင်ႈငမ်းယဵၼ်ၼႆႉ ႁဝ်းယုမ်ႇယမ်ဝႃႈ တပ်ႉမတေႃႇၵေႃႈ ၶႂ်ႈလႆႈဢႃႈ၊ လူင်ပွင်ၸိုင်ႈၵေႃႈ ၶႂ်ႈလႆႈဢႃႈ၊ ၸုမ်း EAO ၶဝ် ၵူႈၸုမ်းၵေႃႈ ၶႂ်ႈလႆႈဢႃႈ၊ ၵူၼ်းမိူင်းၶႅၼ်းၶႂ်ႈလႆႈဢႃႈ၊ ၸိုဝ်ႈမၼ်းလီၼေႃႈ။ ၸႂ်ႈၶႃႈ။ ၵူၺ်းၵႃႈ ဢၼ်ၶႂ်ႈလႆႈ မၼ်းမိူၼ်ၵၼ်ၼႃႇ ဝၼ်းမိူဝ်ႈၼႆႉ ငမ်းယဵၼ်ၼႃႇ။ တပ်ႉမတေႃႇၶႂ်ႈလႆႈၼႃႇ ပဵၼ်ထႅင်ႈမဵဝ်း၊ လူင်ပွင်ၸိုင်ႈၶႂ်ႈလႆႈၼႃႇ ၶႂ်ႈမႄးဢုပတေႇ ပဵၼ်ထႅင်ႈမဵဝ်း၊ EAO ႁဝ်းၶႂ်ႈလႆႈၼႃႇ ပဵၼ်ထႅင်ႈမဵဝ်း။ ၶႃႈ။ ၵွပ်ႈပိူဝ်ႈမၼ်းပႆႇၶႂ်ႈ လွင်ႈငမ်းယဵၼ်ၼႆႉ ႁၼ်လီ ၸိုဝ်ႈသဵင်ႁၼ်လီမိူၼ်ၵၼ်ၼႃႇ။ ၵူၺ်းဢၼ်ၶႂ်ႈလႆႈမိူၼ်ၵၼ်ၼႆႉ မၼ်းလူဝ်ႇမႃးဢုပ်ႇၵၼ်ၼႃႇ။ ဝၼ်းမိူဝ်ႈၼႆႉ ဢၼ်ႁဝ်းဢုပ်ႇၵၼ်ၼႆႉ ယင်းပုၼ်ႈတႃႇလွင်ႈငမ်းယဵၼ်ၼႃႇ။ ၼႃႇ ဢၼ်ၵိုတ်းသိုၵ်းၼႆႉ ႁဝ်းၵျိူၵ်ႈမၢၼ်ႈၼႃႇ မၼ်းဢမ်ႇၸႂ်ႈၼေႃႈ။ ၵွပ်ႈပိူဝ်ႈႁဝ်းလူဝ်ႇႁႂ်ႈမိူၼ်ၵၼ်ၼႃႇ ႁဝ်းၸင်ႇမႃးဢုပ်ႇၵၼ်ၼႃႇ။ ၵွပ်ႈပိူဝ်ႈမၼ်းမႅၼ်ႈၵၼ် ႁဝ်းၸင်ႇမႃးဢုပ်ႇၵၼ်ၼႃႇ။ ပိူဝ်ႈၶဝ်ၶုမ်ႇၶူႇၸိူင်ႉၼႆၼႃႇ မိူၼ်ၼင်ႇဢၼ်ပူတ်းပၢႆႉဝႃႈ မိူၼ်ဢဝ်သိုၵ်းၵႂႃႇလွမ်ႉၸိူင်ႉၼႆၼႃႇ မၼ်းၼႄဝႃႈ ၵဝ်တိုၵ်ႉမီးဢႃႇၼႃႇၼႃႇ။ ဢႃႇၼႃႇလႄႈ ၼႃႈတီႈၼႆႉ မိူၼ်ၵၼ်ၼေႃႈ။ ၸႂ်ႈၶႃႈ။ ၼႃႇ။ မၼ်းမိူၼ်ၼၼ်ၼႆႉ လူင်ပွင်ၸိုင်ႈ လုၵ်ႉမႃးတီႈၵူၼ်းမိူင်းၼႃႇ ပိူဝ်ႈဢဝ်တၢင်းၵၢၼ်မႃး NLD ပေႉၵၢၼ်လိူၵ်ႈတင်ႈၼႃႇ ဢွင်ႇသၢၼ်းသုၵျီႇၵေႃႈ ပဵၼ်ၵူၼ်းမိူင်းၼႃႇ။ ဢႃႇၼႃႇမီးတီႈလူင်ပွင်ၸိုင်ႈဢႃႈ ၼႃႇ။ ၸႂ်ႈ။ တပ်ႉသိုၵ်းၼႆႉ မီးၼႃႈတီႈ လူင်ပွင်ၸိုင်ႈပၼ်ၼႃႈတီႈ ပုၼ်ႈၽွၼ်းဢီႈသင် ၶဝ်လူဝ်ႇႁဵတ်းၼၼ်ႉ။ ၸႂ်ႈၶႃႈ။ မိူဝ်ႈလဵဝ်ၼႆႉ မၼ်းတပ်ႉသိုၵ်းၼႆႉဝႃႈ ၵဝ်မီးတင်းဢႃႇၼႃႇ ၵဝ်မီးတင်းၼႃႈတီႈပုၼ်ႈၽွၼ်း။ ၸႂ်ႈၶႃႈ။ မၼ်းၼႄမႃးသွင်ဢၼ်ၼႆႉ။ ၶႃႈ။ ၵွပ်ႈၸိူင်ႉၼၼ်ၼႃႇ ၵူၼ်းမိူင်းၼႆႉ ၵၢင်ဝႆႉၼႂ်းၵႄႈၼႃႇ။ ၶႃႈ။ ၵၢင်ဝႆႉၼႂ်းၵႄႈ။ ၶႃႈ။ ၵူၺ်းၶႃႈ ၶႂ်ႈၽၢၵ်ႇပၼ်ၵူၼ်းမိူင်း ယႃႇပေၵွင်ဢႃႈ ဝၼ်းမိူဝ်ႈၼႆႉ။ ၵူၼ်းမိူင်းႁဝ်း လူဝ်ႇလႆႈႁဵၼ်းၼမ်ၼမ်။ ၵူၼ်းၼုမ်ႇလုၼ်ႈမႂ်ႇႁဝ်း ၶႅၼ်းလူဝ်ႇလႆႈႁဵၼ်းၼမ်ၼမ်။ ၶႃႈ။ သမ်ႉလူဝ်ႇၼႄတၢင်းႁတ်းႁၢၼ်ႁဝ်းၶိုၼ်ႈမႃး ဝၼ်းမိူဝ်ႈၼႆႉ။ ၶႃႈ ၶႃႈ။ ၵူၺ်းႁဵတ်းၵၢၼ်ၸိူဝ်ႉၸၢတ်ႈၼႆႉ လူဝ်ႇႁတ်းႁၢၼ်။ ပေႃးၶီႈယၢၼ် ယႃႇႁဵတ်းၵၢၼ်ၸိူဝ်ႉၸၢတ်ႈၼႃႇ။ ၵူၺ်းႁဵတ်းၵၢၼ်မိူင်းၼႆႉ မၼ်း ၵၢၼ်မိူင်းဢၼ်ဝႃႈၼႆႉ မၼ်းပဵၼ်ပုၼ်ႈတႃႇၵူၼ်းမိူင်းပတ်းပိုၼ်ႉ။ ၵၢၼ်မိူင်းဢၼ်ဝႃႈၼႆႉ ပုၼ်ႈတႃႇလႆႈလႆႈမႃးဢႃႇၼႃႇၼႃႇ။ ၶႃႈ။ ဢႃႇၼႃႇတႃႇလႆႈမႃးၼႆႉ ငၢႆႈငၢႆႈလႆႈမႃး မၼ်းဢမ်ႇၸႂ်ႈလူး။ မေႃၶႂ်ႈၵိၼ်ၵျေႃႇလႄႈ ၶႂ်ႈလႆႈမႃးဢႃႇၼႃႇၼႆႉ မၼ်းပဵၼ်လႆႈလႃႇ။ မၼ်းပဵၼ်ၵူၼ်းႁဵတ်းၵိၼ်ၵၢၼ်မိူင်းဢႃႈ ဢမ်ႇၸႂ်ႈၵူၼ်းႁဵတ်းၵၢၼ်ၸိူဝ်ႉၶိူဝ်း ၵၢၼ်ဝၢၼ်ႈမိူင်းဢႃႈ ၼႃႇ။ တႄႇဝႃႈ ၵၢၼ်ဢၼ်ပိူၼ်ႈလွၵ်ႇႁဝ်း ပိူၼ်ႈမိပ်ႇႁဝ်းၼႆႉ ပိူဝ်ႈၵူၼ်းႁဵတ်းၵၢၼ်ၸိူဝ်ႉၸၢတ်ႈၵႅၼ်ႇၶႅင်ၼႆႉ မိူၼ်ၵူၼ်းပၼ်ႇလိၼ်ၼဵဝ် ႁႃႉ လိၼ်ၼဵဝ်ၼႆႉ ၼိုင်ႈပၼ်ႇႁႅင်းႁႅင်း ၼိုင်ႈၵႅၼ်ႇၶႅင် ၸွင်ႇၸႂ်ႈ။ မၼ်းပၼ်ႇလိၼ်ၼဵဝ်။ ၶႃႈ။ ပေႃးဝႃႈဢမ်ႇယွမ်း မိူၼ်ၼင်ႇလိၼ်ၼဵဝ်ဝႃႈၼႆ ၼိုင်ႈပၼ်ႇၼိုင်ႈယၢႆႈဝႃႈၼႆ မိူၼ်ၼင်ႇယိပ်းသၢႆး။ ၵူၼ်းၼႆႉ ၶွင်ၶူဝ်ၼႆႉ မိူၼ်ယိပ်းသၢႆးဢႃႈ။ ပေႃးပၼ်ႇၵေႃႈ မၼ်းဢွၵ်ႇၵႂႃႇမူတ်းမူတ်း မၼ်းၵႅၼ်ႇတီႈပွင်ႇ ႁႃလၢႆမူတ်းၼႂ်းမိုဝ်းဢႃႈ။ ၼိုင်ႈပၼ်ႇဢွၵ်ႇၵႂႃႇၼႆ မၼ်းတေဢွၵ်ႇၵႂႃႇမူတ်းဢႃႈ။ လိၼ်ၼဵဝ် ပေႃးပၼ်ႇၼႆ မၼ်းၵႅၼ်ႇၵႅၼ်ႇၼႃႇ ၵႅၼ်ႇၵႅၼ်ႇၶိုၼ်ႈမႃး ၼိုင်ႈၵႅၼ်ႇၼဵဝ်ၶိုၼ်ႈမႃး။ တႄႇဝႃႈ ၵၢၼ်ၸိူဝ်ႉၶိူဝ်းၼႆႉ မၼ်းဢမ်ႇၸႂ်ႈၵၢၼ်ငၢႆႈ။ ႁဝ်းမႃးတူၺ်း ၵျူးၶဝ်လုၵ်ႉၽိုၼ်ႉဢႃႈ။ ၵျူးၶဝ်လုၵ်ႉၽိုၼ်ႉၼႆႉ ၶဝ်လႆႈတေႃႇသူႈယိူဝ်းရမၼ်း တေႃႇသူႈမႃးၼႆႉ ယၢပ်ႇၶိုတ်းၵႃႈႁိုဝ် ၼႃႇ။ ၶဝ်မီးၽႅၼ်ႇလိၼ် ႁဵတ်းႁႂ်ႈၶဝ်မီးၽႅၼ်ႇလိၼ်ၵၼ်မူတ်းၼႃႇ။ ၶဝ်မီးဢႃႇၼႃႇမၼ်းၶိုၼ်ႈမႃးမူတ်းၼႃႇ။ ၶဝ်ၵေႃႈလႆႈတေႃႇသူႈမႃး ၶၢမ်ႇတၢႆမႃး။ တႄႇဝႃႈ ၵူၼ်းမိူင်းႁဝ်းၵၼ်ၼႆႉ ပႃႇတီႇၵၢၼ်မိူင်းၵေႃႈလီ ၵူၼ်းမိူင်းၵေႃႈလီ ပေႃးႁဝ်းဢမ်ႇႁတ်းႁၢၼ်ၼႆ ႁဝ်းဢမ်ႇသူႈဝႃႈၼႆၵေႃႈ မၼ်းၵေႃႈထုၵ်ႇၶီႈဝၼ်းၵၼ်ၼၼ်ႉၼႃႇ။ မိူၼ်ၼင်ႇ ၵႅင်ႉသမူရၢႆးလၢၼ်ႇၼၼ်ႉၼႃႇ ဝၢၼ်ႈမိူင်းသုၵ်ႉယုင်ႈၼႆႉ ဢမ်ႇၸႂ်ႈယွၼ်ႉၵူၼ်းမိူင်းၵူၺ်း၊ ယွၼ်ႉၵူၼ်းမိူင်းႁဝ်းဢမ်ႇႁဵတ်းသင်ၼၼ်ႉၼႃႇ။ ႁႃႉ ဝႃႈမိူဝ်ႈလဵဝ် မိူင်းမၢၼ်ႈ မၢၼ်ႈမႃးပေႉၵိၼ်ၵူၼ်းမိူင်းႁဝ်း ၼပ်ႉ 60 ပီမၼ်း 50-60 ပီဢႃႈ။ ႁဝ်းသမ်ႉယူႇဝႆႉ ပႂ်ႉတူၺ်းလၢႆလၢႆ ပီယဝ်ႉပီ ဝၢင်းတေလီ ပီယဝ်ႉပီလီ မွင်းတေလီၵူၺ်း။ မၼ်းလီတႃႇပိူၼ်ႈတိၵ်းတိၵ်းၵူၺ်းၼႃႇ၊ တႃႇႁဝ်းမၼ်းဢမ်ႇလီသင်လူး။ ၸႂ်ႈၶႃႈ။ ႁႃႉ တႃႇႁဝ်းဢမ်ႇလီသင်။ ၵွပ်ႈၸိူင်ႉၼၼ်ၼႃႇ ၼႃႇဝႃႈ ၵူၼ်းၸိူဝ်းဢၼ်ၶႂ်ႈထွႆ ဢၼ်ၵူဝ် ဢၼ်ၶီႈယၢၼ်ၼၼ်ႉၵေႃႈ မီးယူႇဢေႃႈၵေႃႈ။ ၶႃႈ။ ၵူၼ်းၸိူဝ်းဢၼ်ႁတ်းႁၢၼ်ၵေႃႈ တေမီး။ ဢၼ်ၼၼ်ႉ တေလႆႈဝႃႈႁၢင်ႈဢႃႈ မၼ်းလီမဵဝ်းၼိုင်ႈ၊ မၼ်းထတ်းထွင်လႆႈဝႃႈ ၽႂ်ႁတ်းႁၢၼ်လႄႈ ၽႂ်ၶီႈယၢၼ်၊ ၽႂ်ႁၵ်ႉၸိူဝ်ႉၶိူဝ်းတႄႉလႄႈ ဢမ်ႇႁၵ်ႉၸိူဝ်ႉၶိူဝ်း။ ၵူၼ်းႁၵ်ႉၸိူဝ်ႉၶိူဝ်း မၼ်းလႆႈၵႂႃႇတီႈၵႃႈ၊ ၵူၼ်းၶီႈယၢၼ် မၼ်းလႆႈထွႆလင် ပႂ်ႉငွႆးပႂ်ႉတူၺ်းဢႃႈ။ ဢေႃႈၶႃႈ ၶႃႈ ယိၼ်းၸူမ်းၼႃႇၶႃႈ။ ႁဝ်းၶႂ်ႈဝႃႈၼႆႉ ႁဝ်းၵေႃႈဢမ်ႇၸႂ်ႈတူဝ်တႅၼ်းတပ်ႉမတေႃႇ၊ ႁဝ်းၵေႃႈဢမ်ႇၸႂ်ႈတူဝ်တႅၼ်းလူင်ပွင်ၸိုင်ႈၼႃႇ။ ဢေႃႈ။ ၵူၺ်းလွင်ႈငမ်းယဵၼ်ၼႆႉလႄႈ မၼ်းၵဵဝ်ႇၶွင်ႈၵူႈၵေႃႉ။ ႁဝ်းၶႂ်ႈဝႃႈၼႆႉ လူင်ပွင်ၸိုင်ႈၵေႃႈလီ၊ တပ်ႉမတေႃႇၵေႃႈလီ၊ ၸုမ်း EAO ၵေႃႈလီ၊ လွင်ႈဢုပ်ႇဢူဝ်းၵၼ်သုၼ်ႇတူဝ် လွတ်ႈလွတ်ႈလႅဝ်းလႅဝ်း၊ လွင်ႈပၢႆးဝူၼ်ႉ လွတ်ႈလွတ်ႈလႅဝ်းလႅဝ်း ၸိူဝ်းၼႆႉ လူဝ်ႇပိုတ်ႇၶျွင်ႈပၼ်ၵၼ်။ လူဝ်ႇပိုတ်ႇၶျွင်ႈပၼ်ၵၼ်။ ႁဝ်းဝႃႈ ယႃႇပေယိပ်းဢဝ် မူႇဢၼ်ၸဝ်ႈၵဝ်ႇၶႂ်ႈပဵၼ်ၼႃႇ ပဵၼ်ၼႆၵူၺ်းဢႃႈ။ ပေႃးၸိူင်ႉၼၼ်ၵေႃႈတႄႉ လွင်ႈငမ်းယဵၼ်ႁဝ်းဢမ်ႇဢွင်ႇ။ ပေႃးလွင်ႈငမ်းယဵၼ်ဢမ်ႇဢွင်ႇၼႆၵေႃႈ မၼ်းၸႂ်ႈတုမ်ႉတိူဝ်ႉၽႂ် တုမ်ႉတိူဝ်ႉတင်းမူတ်း။ ၶႃႈ။ ႁဝ်းတိုၵ်းၵၼ်မႃး 60 ပီ။ ၶႃႈ။ ၼႂ်း 60 ပီၼႆႉ တပ်ႉမတေႃႇၵေႃႈ တေၽဵဝ်ႈပႅတ်ႈၸၢဝ်းၶိူဝ်းပႅတ်ႈမူတ်းမူတ်းဢႃႈ။ ၸုမ်းမီးၵွင်ႈၵၢင်ႇယႂ်ႇမီး ၶဝ်ၵေႃႈဢမ်ႇပဵၼ်လႆႈၼေႃႈ၊ ၶဝ်ၵေႃႈဢမ်ႇႁဵတ်းလႆႈၼေႃႈ။ တေႃႈၶဝ်တိုၵ်းပလွင်ႁႂ်ႈၼမ်လႆႈ တေႃႈလဵဝ်ဝၼ်းမိူဝ်ႈၼႆႉ ၶဝ်တပ်ႉမႃႉၵႂႃႇလၢႆတပ်ႉမႃႉ မၼ်းၵေႃႈဢမ်ႇလႆႈဢႃႈ။ ၶႃႈ။ ၶဝ်ၼၼ်ႉ ပႆႇမီးငဝ်ႈၸိုင်ႈၵႂႃႇၼႃႇ ပလွင်ၼႃႇ။ ယူႇသၼ်လွႆၼမ်ႉသၼ်ႇ သွင်သၢမ်သၼ်ႇဝႆႉ ၶဝ်ၼၼ်ႉၵႂႃႇတိုၵ်းလႆႈၼႃႇ။ ၼႆႉၼႃႇ ပေႃးဢဝ်ၵွင်ႈၼႆလႄႈ ၵႄႈပၼ်ႁႃၼႆႉ မၼ်းလႆႈဢၼ်မၼ်းၼႆႉ လူဝ်ႇယွမ်းႁပ်ႉ ဝၼ်းမိူဝ်ႈၼႆႉ မၼ်းၸႂ်ႈၵၢပ်ႈပၢၼ်မၼ်းၼႃႇ။ ၸႂ်ႈၶႃႈ။ မၼ်းပဵၼ်ၵၢပ်ႈပၢၼ် ႁဝ်းလူဝ်ႇမႃးဢုပ်ႇၵၼ်။ တပ်ႉၼႆႉ လူဝ်ႇမီးႁႃႉ လူဝ်ႇမီးႁႃႉ။ ၸႂ်ႈၶႃႈ။ ၵွပ်ႈပိူဝ်ႈႁႃႉ တပ်ႉၼႆႉမီးၼႆႉ ပဵၼ်တႃႇႁူမ်ႇလူမ်ႈ မိူဝ်ႈလဵဝ်ၼႆႉ ႁူမ်ႇလူမ်ႈ ၸုမ်းၽႂ်ၸုမ်းမၼ်းၼႆႉၵွၼ်ႇၼႃႇ။ ၸႂ်ႈၶႃႈ။ ၶဝ်လူဝ်ႇဢဝ်ၵၢၼ်မိူင်းမႃးဢွၵ်ႇၼႃႈ။ ပေႃးဝႃႈ တပ်ႉမတေႃႇ ႁဝ်းပဵၼ်ၽၢႆႇတပ်ႉမတေႃႇလူင် ႁဝ်းမီးပုၼ်ႈၽွၼ်းႁႃႉၼႆ မိူၼ်ၼင်ႇဝႃႈ ၼႄႇမေႇသိၼ်ႇယိၼ်းယေး ၼႄႇမေႇၸူဝ်းမူဝ်းယေး ဢဝ်ၼႆႉလွင်ႈတၢင်းႁႂ်ႈၵႂႃႇတဝ်ႈၵူႈတီႈၼႃႇ မၼ်းႁဵတ်းႁႂ်ႈလွင်ႈယုမ်ႇယမ်ၵၼ် မၼ်းလူတ်းလူင်းတိၵ်းတိၵ်းဢႃႈ။ ဢၼ်ၼႆႉ မၼ်းမီးလွင်ႈယုမ်ႇယမ်ၵၼ်။ ပေႃးႁဝ်းသမ်ႉမီးမႃႇၼသိုၵ်းၵႂႃႇပိူၼ်ႈၼႆ ႁဝ်းၵေႃႈမိူင်းတႆးဢႃႈ ဢၼ်သူဝႃႈႁဝ်းပူၼ်ႉပႅၼ်ဝႃႈၼႆ ႁဝ်းဢမ်ႇလႆႈပူၼ်ႉပႅၼ်လူင်းမိူင်းမၢၼ်ႈသူၼေႃႈ၊ ႁဝ်းဢမ်ႇလႆႈပူၼ်ႉပႅၼ်ၶဝ်ႈမိူင်းၶၢင်ဢႃႈ မိူင်းယၢင်းပုၼ်ႉၼေႃႈ၊ ႁဝ်းယူႇမိူင်းတႆးဢႃႈ၊ ႁဝ်းမီးသိတ်ႉယူႇဢႃႈ မိူင်းတႆးၼႆႉ။ ပေႃးဝႃႈၼႆၼေႃႈ မၼ်းတေဢုပ်ႇၵၼ်လႆႈႁိုဝ်ၼၼ်ႉၼႃႇ၊ မၼ်းဢမ်ႇဢုပ်ႇၵၼ်လႆႈလႃႈ။ ၸႂ်ႈၶႃႈ။ ၵူၺ်းဝၼ်းမိူဝ်ႈၼႆႉၼႆႉ ႁဝ်းလူဝ်ႇၵိုတ်းၵၼ်ႁႂ်ႈလႆႈမႃးဢုပ်ႇလွင်ႈၵၢၼ်မိူင်း ၼိူဝ်ၽိူၼ်ၼႆႉ။ ၶႃႈ။ ထဵင်ၵၼ်ၵေႃႈထဵင်ၼိူဝ်ၽိူၼ်ၼႆႉ၊ ၽိတ်းၵေႃႈၽိတ်းၼိူဝ်ၽိူၼ်ၼႆႉ။ ပွႆႇႁႂ်ႈၵူၼ်းမိူင်းႁဝ်းလႆႈယူႇလီၵိၼ်လီၽွင်ႈ။ ၸႂ်ႈၶႃႈ။ ဝၼ်းၼႆႉ ဝၼ်းမိူဝ်ႈၼႆႉ တပ်ႉမတေႃႇ ၸွမ်းသွပ်ႇသူၼ်ဝႃႈ ႁူင်းႁဵၼ်း RCSS မီးၵႃႈလႂ်၊ ႁူင်းယႃ RCSS မီးၵႃႈလႂ် ၵႂႃႇၸွမ်းယႃႉ ၵႂႃႇႁႂ်ႈၶိင်းၵၢင်ၶဝ်လူင်းပၼ်ၼႃႇ RCSS မီးၼႆ။ ဢၼ်ၼၼ်ႉ မၼ်းသၢင်ႈႁဵတ်းႁႂ်ႈယုမ်ႇယမ်ၵၼ် ၵိူတ်ႇၶိုၼ်ႈမႃးတီႈၼႆႈၼႃႇ။ ၸႂ်ႈၶႃႈ။ မၼ်းပဵၼ်ၼႆၼႃႇ။ ၸိူင်ႉၼႆၼႆႉ မၼ်းၽႃႇႁၢင်ႈလွင်ႈငမ်းယဵၼ်ၼႃႇ မၼ်းဢွၵ်ႇယဝ်ႉၼၼ်ႉၼႃႇ မၼ်းပဵၼ်ၼႆ။ ၸႂ်ႈၶႃႈ။ ပေႃးၶဝ်မႃးဝႃႈ လူင်ပွင် ႁူင်းႁဵၼ်းလူင်ပွင်ၸိုင်ႈမီးၵႃႈလႂ် ႁဝ်းၵႂႃႇႁဵတ်းပဵၼ်မူတ်းဢႃႈ ၶဝ်ၼႆႉၶႅၼ်းၼႃႇ။ ႁူင်းႁဵၼ်းလူင်ပွင်ၸိုင်ႈ ႁဝ်းဢမ်ႇပၼ်သွၼ်မၼ်းၼေႃႈ ၼႃႈပၢင်ႇၼႂ်းဝဵင်းၵေႃႈ သူဢမ်ႇလႆႈသွၼ်ၼႃႇ ၶဝ်ဢမ်ႇလႆႈသွၼ်ၼႃႇ။ ပေႃးႁဝ်းၶႂ်ႈၽႅၼ် ၼႂ်းဝဵင်းႁဝ်းႁၢမ်ႈလႆႈဢႃႈ မိူင်းတႆးလူး ႁူင်းႁဵၼ်းလူင်ပွင်ၸိုင်ႈ ယၢမ်းၼႆႉတီႈ ႁဝ်းႁၢမ်ႈလႆႈဢႃႈ။ ၶဝ်ၵႂႃႇဢဝ်ႁူမ်ႇလူမ်ႈၶူးသွၼ်တႃႇသေႇ ဢမ်ႇၸႂ်ႈၼေႃႈ။ ၸႂ်ႈၶႃႈ ၸႂ်ႈၶႃႈ ၶႃႈ ၶႃႈ ယိၼ်းၸူမ်းၼႆၶႃႈ။ ၶဝ်ပၼ်လိၵ်ႈမႃးလႆႈၸႂ်ႈၼႃႇ တီႈႁဝ်း ႁဝ်းၵေႃႈတွပ်ႇၵႂႃႇဝႃႈ ၵွပ်ႈပိူဝ်ႈၶၢဝ်းယၢမ်းမိူဝ်ႈလဵဝ်ၼႆႉ ႁဝ်းတိုၵ်ႉမႅၼ်ႈၽွင်းလူင်ႁူပ်ႉထူပ်းၵူၼ်းမိူင်း တီႈႁဵတ်းပၢင်ၵုမ်ဢႅၼ်ႇတီႇ ၶႃႈ။ ႁဝ်းပႆႇတူဝ်ႈတၼ်းၼႆၼႃႇ။ ပေႃးဝႃႈဝၢႆးပၢင်ၵုမ်ဢႅၼ်ႇတီႇယဝ်ႉလႄႈၼႆ ႁဝ်းၸင်ႇလႆႈဢုပ်ႇၵၼ် ႁဝ်းတွပ်ႇပၼ်ၶဝ်ၵၼ်ၼႃႇ။ ဢမ်ႇၸႂ်ႈႁဝ်းပတိသဵတ်ႇဝႃႈ ႁဝ်းတေဢမ်ႇဢုပ်ႇၼႆ ႁဝ်းဢမ်ႇဝႃႈ။ ၶႃႈ။ ၵွပ်ႈဝႃႈႁဝ်းၼႆႉ ႁဝ်းယိုၼ်းယၼ်ဢေႃႈ ဢမ်ႇဝႃႈၽၢႆႇလႂ် ဢုပ်ႇဢူဝ်းၵၼ်ၼႆႉ လီသေပိူၼ်ႈၼၼ်ႉ။ ၶႃႈ။ ၼႃႇ ဢုပ်ႇဢူဝ်းၵၼ်ၼႆႉ လီသေပိူၼ်ႈ။ ၶႃႈ။ ၵၢၼ်ဢုပ်ႇဢူဝ်းၼၼ်ႉၵေႃႈ ဢၼ်တေၵႄႈပၼ်ႁႃမၼ်းၼႃႇ၊ ၵၢၼ်ယိုဝ်းၵၼ်ၼၼ်ႉ မၼ်းဢမ်ႇၸႂ်ႈၵႄႈပၼ်ႁႃ။ ၸႂ်ႈၶႃႈ။ ႁဝ်းတေၵႂႃႇၽဵဝ်ႈပလွင်မၼ်း မၼ်းဢမ်ႇလႆႈ ဢၼ်ဝႃႈႁဝ်းၶႂ်ႈယုမ်ႇဢႃႈ။ ပလွင်တေမၢင်ပႅတ်ႈ RCSS ႁဝ်းယူႇၶိုၼ်းဢႃႈ ပေႃးထွင်ႇဝႃႈ မၼ်းပဵၼ်လႆႈ ဢၼ်ဝႃႈၼၼ်ႉ ၶဝ်ၵေႃႈလူဝ်ႇယုမ်ႇႁပ်ႉဢႃႈ ၶဝ်လူဝ်ႇယွမ်းႁပ်ႉဢႃႈ။ ဢၼ်လီသေပိူၼ်ႈ ႁဝ်းလူဝ်ႇၵႄႈပၼ်ႁႃ ႁဝ်းလူဝ်ႇၼင်ႈဢုပ်ႇၵၼ်။ ၸႂ်ႈၶႃႈ။ ႁဝ်းတိုၼ်းၶႂ်ႈဢုပ်ႇမႃးတႃႇသေႇ ႁဝ်းတိုၼ်းလၢတ်ႈဢႃႈ ဢမ်ႇၸႂ်ႈဝႃႈဢမ်ႇဢုပ်ႇၼႃႇ။ ၶႃႈ ၶႃႈ ယိၼ်းၸူမ်းလႄႈၶႃႈ။ ၽၢႆႇၼိုင်ႈၵေႃႈ ဢိင်ၼိူဝ်တိုဝ်ႉတၢင်းပီၵေႃႈ ၸမ်သဵင်ႈႁေ တေၶၢမ်ႈၸူးပီမႂ်ႇယဝ်ႉၶႃႈလႄႈ ယူႇတီႈႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆးၵေႃႈလီ ၽူႈၼမ်းၸိုင်ႈလူင် ၵေႃပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး CSS ယူႇၵေႃႈလီ ဢၼ်ၶႂ်ႈလၢတ်ႈႁႂ်ႈပေႃႈမႄႈၵူၼ်းမိူင်းတႆးႁဝ်းၶႃႈ တွၼ်ႈၵႂၢမ်းၽၢၵ်ႇတွၼ်ႈပီမႂ်ႇၼႆႉ မီးၸိူင်ႉႁိုဝ်ၽွင်ႈၼႆၶႃႈဢေႃႈ။ ၸဝ်ႈၶႃႈ ပဵၼ်ပီမႂ်ႇၵမ်ႇၽႃႇ တေထိုင်ယဝ်ႉၼႃႇ။ ၶႃႈ။ ပီမႂ်ႇၼႆႉ ၶႂ်ႈၽၢၵ်ႇပၼ်ၵူၼ်းမိူင်းႁဝ်းၼႆႉ မီးယူႇသၢမ်မဵဝ်း။ ၼိုင်ႈမဵဝ်းၼႆႉ ပီယဝ်ႉပီၼိုင်ႈၼႆႉ ပၢႆးဝူၼ်ႉၼႆႉ ၶႂ်ႈမၼ်းလႅၵ်ႈလၢႆႈၸွမ်းငဝ်းလၢႆး ၶႂ်ႈတၼ်းၸွမ်းငဝ်းလၢႆးတႃႇသေႇ။ ၵူၼ်းႁဝ်း တေလီ တေလူႉၼႆႉ မၼ်းယူႇတီႈၵၢၼ်လဵပ်ႈႁဵၼ်း။ ပေႃးလဵပ်ႈႁဵၼ်း ၶိုတ်းတၼ်းၸွမ်းငဝ်းလၢႆး ႁဝ်းႁဵတ်းၸွမ်းထုၵ်ႇမႅၼ်ႈငဝ်းလၢႆးမႃးၼႆႉ ၵူၼ်းၵေႃႉၼၼ်ႉတေလီ ဝၢၼ်ႈမိူင်းၼၼ်ႉတေလီ ဝၢၼ်ႈမိူင်းၼၼ်ႉတေၶိုၼ်ႈယႂ်ႇ။ ၶႃႈ။ ၵွပ်ႈၼႆ ၶႂ်ႈၵူၼ်းၼုမ်ႇႁဝ်းၵေႃႈလီ ၵူၼ်းထဝ်ႈၵူၼ်းၵႄႇၵေႃႈလီ ၵူၼ်းၶိူဝ်းလႂ်ၵေႃႈလီ ႁႂ်ႈဝူၼ်ႉၸွမ်းငဝ်းလၢႆး ပီလႂ်ပီၼၼ်ႉ ဢၼ်လႅၵ်ႈလၢႆႈၼႆႉ ဢၼ်ၼႆႉဢၼ်ထီႉသွင်ၼႆႉ လွင်ႈငမ်းယဵၼ်ၼႆႉ ၵၢၼ်ငမ်းယဵၼ်ၼႆႉ မၼ်းၸႂ်ႈၵၢၼ် ၶႃႈ ၵေႃႉလဵဝ်။ ၶႃႈ။ မၼ်းပဵၼ်ၵၢၼ်ၵူၼ်းႁဝ်းၵူႈၵေႃႉၵေႃႉ။ ၶႃႈ။ ၵၢၼ်ငမ်းယဵၼ်ၼႆႉ ၵွပ်ႈၼႆလႄႈ ၵၢၼ်ငမ်းယဵၼ်ၼႆႉ မၢင်ၵေႃႉၼႆႉ ၶဝ်ႈၸႂ်ၽိတ်းဝႃႈ ႁဝ်းဢမ်ႇလႆႈၶဝ်ႈပႃးတီႈဢုပ်ႇဢူဝ်း၊ ႁဝ်းဢမ်ႇလႆႈၶဝ်ႈပႃးၼႂ်းၸုမ်း၊ ႁဝ်းဢမ်ႇလႆႈမီးသုၼ်ႇ ဢၼ်ဝႃႈၼၼ်ႉ မၼ်းဝူၼ်ႉၽိတ်း။ ၵၢၼ်ငမ်းယဵၼ်ဢၼ်ဝႃႈၼႆႉ ၸဝ်ႈၵဝ်ႇဢမ်ႇလႆႈပႃးၼႂ်းၸုမ်းလႂ်ၵေႃႈလီ၊ ၶႃႈ။ တူဝ်ၸဝ်ႈၵဝ်ႇ ဢၼ်ႁဵတ်းသၢင်ႈ ဢၼ်ၵပ်းသိုပ်ႇၼႂ်းတူင်ႇဝူင်းၵူၼ်းၵႂႃႇၼၼ်ႉ ၸဝ်ႈၵဝ်ႇပၼ်ႁႅင်း ၸဝ်ႈၵဝ်ႇပၼ်တၢင်းႁၼ်ထိုင်။ ဢၼ်ၼၼ်ႉၵေႃႈပွင်ႇဝႃႈ ပဵၼ်ၶဝ်ႈပႃးလွင်ႈငမ်းယဵၼ်။ ၶႃႈ။ ၸဝ်ႈၵဝ်ႇဢမ်ႇလႆႈၶဝ်ႈပႃး၊ ၸဝ်ႈၵဝ်ႇဢမ်ႇမီးသုၼ်ႇ။ ၵၢပ်ႈမိူဝ်ႈလဵဝ်ၼႆႉ ပဵၼ်ၵၢပ်ႈ IT တၢင်ႇၼႂ်းၾဵတ်ႉပုၵ်ႉ ၵႃႈပွင်ႇၵႃႈပဵၼ် ႁႃႉ ဢဝ်ဢၢႆႇတီႇယႃႇၸဝ်ႈၵဝ်ႇ ဝၢင်းၵႃႈပွင်ႇၵႃႈပဵၼ် မၼ်းၵႂႃႇၶဝ်ႈၼႂ်းတူင်ႇပိူၼ်ႈ။ ဢၼ်ၼၼ်ႉ မၼ်းဢမ်ႇၸႂ်ႈလွင်ႈငမ်းယဵၼ်ၼႃႇ၊ မၼ်းဢမ်ႇၸႂ်ႈလွင်ႈငမ်းယဵၼ်။ ၶႃႈ။ မၼ်းပဵၼ်ၽၢင်ႁၢင်ႈ ယႃႉလွင်ႈငမ်းယဵၼ်။ ၵွပ်ႈၼႆ တႆးႁဝ်းၵူႈတီႈတီႈၼႆႉ လူဝ်ႇပၼ်ႁႅင်းလွင်ႈငမ်းယဵၼ်၊ သမ်ႉလူဝ်ႇသၢင်ႈလွင်ႈယုမ်ႇယမ်ၵၼ်။ ပေႃးမီးလွင်ႈယုမ်ႇယမ်ၵၼ် ၸင်ႇမီးလွင်ႈၽွမ်ႉႁူမ်ႈ။ ဢၼ်ဝႃႈ တႆးႁဝ်းၶႂ်ႈလႆႈလွင်ႈၽွမ်ႉႁူမ်ႈၼႃႇ ၶႂ်ႈလႆႈၽွမ်ႉႁူမ်ႈၼႃႇ တူၵ်းယွၼ်းဝႃႈ ဝၢၼ်ႈတႆး ဝၢၼ်ႈႁႆး လွႆတႆးလႅင်း လူဝ်ႇလႆႈၽွမ်ႉၵၼ်ဢေႃႈ။ လၢတ်ႈငၢႆႈဢႃႈ ၽွမ်ႉၵၼ်ၼႆႉ မၼ်းႁဵတ်းယၢပ်ႇဢႃႈ။ ၸႂ်ႈ။ ၼႃႇ ၵဝ်ၶႃႈႁဝ်းယုမ်ႇယမ်မႃး ဝၼ်းမိူဝ်ႈၼႆႉၼႆႉ ဝၢၼ်ႈႁႆးလႄႈ လွႆတႆးလႅင်း ႁဝ်းၽွမ်ႉၵၼ်ဢေႃႈ၊ ႁဝ်းၽွမ်ႉၵၼ်ဢေႃႈ။ ၵွပ်ႈသင် ႁဝ်းဢမ်ႇတိုၵ်းၵၼ်ဢေႃႈလူး။ ႁဝ်းမီးပၼ်ႁႃသင်မႃး ႁဝ်းဢုပ်ႇၵၼ်လႆႈလူး။ ၸႂ်ႈ။ မိူၼ်ၼင်ႇ လုၵ်ႈၸီႇယူႇၼႆႉၵေႃႈ ပႃးၶဝ်လူး။ ၸႂ်ႈ။ ပွင်ႇႁဝ်းၽွမ်ႉၵၼ်ၼႃႇ ဝၼ်းမိူဝ်ႈၼႆႉ။ ဢၼ်ၵူၼ်းမိူင်းႁဝ်း ၶႂ်ႈႁၼ်ၼႆႉႁႅင်းၼႃႇ၊ ၶႂ်ႈသိုၵ်းႁႂ်ႈမႃးၵွင်ၵၼ်ႁႅင်းၵေႃႈ တေၽွမ်ႉႁူမ်ႈဢဝ်ၼႆႉ ၶႂ်ႈႁၼ်ဢၼ်ၼႆႉ။ ဢၼ်ၼႆႉ မၼ်းဢမ်ႇၸႂ်ႈၸိူင်ႉၼၼ်ၼႃႇ ၵၢၼ်ၽွမ်ႉႁူမ်ႈမၼ်းၼႃႇ။ ၵွပ်ႈၼႆ ၵၢၼ်ၽွမ်ႉႁူမ်ႈၼႆႉ ၶႃႈဝႃႈ ၵၢၼ်ၽွမ်ႉႁူမ်ႈတႆးၼႆႉ မၼ်းလႆႈဢဝ်ဝၼ်းၼၼ်ႉ မၼ်းပႆႇလႆႈ မၼ်းဢမ်ႇၸႂ်ႈ။ ၵူၺ်းၵႃႈ ႁဝ်းလူဝ်ႇႁႃတၢင်းႁႂ်ႈမၼ်းၵႂႃႇၸွမ်းၵၼ်လႆႈ ၽွမ်ႉၵၼ်ၼေႃႈ။ ပေႃးၽွမ်ႉၵၼ်ၼႆ မႃးၵိၼ်ယူႇတီႈလဵဝ်ၼႆ မၼ်းလႆႈၼၼ်ႉၼႃႇ။ မၼ်းလူဝ်ႇၽွမ်ႉၵၼ်ၼေႃႈ လူဝ်ႇႁႃတၢင်းၵႂႃႇၸွမ်းၵၼ်လႆႈ။ ၶႃႈ။ မိူဝ်ႈလဵဝ်ၼႆႉ သေႁဝ်းႁဵတ်းဢွၵ်ႇၼႆႉ မၼ်းပဵၼ်လွင်ႈတႆးၽွမ်ႉၵၼ်ၼေႃႈ။ ၸုမ်းလႂ်ၵေႃႈ ပႃးမူတ်းယဝ်ႉၼႃႇ။ ၸႂ်ႈၶႃႈ။ ၽႂ်တႅၵ်ႇဢွၵ်ႇ CSO ဢၼ်ၼၼ်ႉၼႃႇ မၼ်းတေယႃႉလွင်ႈၽွမ်ႉႁူမ်ႈ ႁႃႉ။ CSO ႁဝ်းဢမ်ႇယူႇဢႃႈ ႁဝ်းဢွၵ်ႇၵႂႃႇ မႂ်းဢွၵ်ႇ CSO ၵႂႃႇ မၼ်းတေယၢင်ႇဢႃႈ ၼၼ်ႉပဵၼ်ၵႂၢမ်းထၢမ်ဢႃႈ။ ၸႂ်ႈၶႃႈ။ မၼ်းတေဢွၵ်ႇၵႂႃႇ ၵႂႃႇႁွင်ႉလွင်ႈၽွမ်ႉႁူမ်ႈဢႃႈ မၼ်းတေဢွၵ်ႇၸိူင်ႉႁိုဝ်လႃႇ။ ၸႂ်ႈၶႃႈ။ ႁႃႉ ပႃႇတီႇဢွၵ်ႇၵေႃႈယဝ်ႉ ပႃႇတီႇလႂ်ဢွၵ်ႇၵေႃႈ ပႃႇတီႇၼၼ်ႉ ၵဵဝ်ႇလွင်ႈၽွမ်ႉႁူမ်ႈ ၸႂ်ႈ။ ၸႂ်ႈၶႃႈ။ ဝၼ်းႁႆးဝႃႈ ႁဝ်းၶဝ်ႈၵႂႃႇပႃးၼႂ်းယူႇ FPNCC ယဝ်ႉ ၶဝ်ဢမ်ႇၵဵဝ်ႇၶွင်ႈ CSO ၼႆႉ ဢၼ်ၼႆႉ ၶဝ်လၢတ်ႈဢမ်ႇလႆႈ။ ၸႂ်ႈၶႃႈ။ ပေႃးၸိူင်ႉၼႆဢႃႈ ၸဝ်ႈၵဝ်ႇႁဵတ်းၵၢၼ်တႆးဢႃႈ ႁဵတ်းၵၢၼ်သင်ဢႃႈ ပေႃးႁဵတ်းၵၢၼ်တႆးၵေႃႈ မၼ်းယူႇၼႂ်း CSO ဢၼ်တီႈၵူၺ်းၼႃႇ။ ၸႂ်ႈၶႃႈ ၸႂ်ႈ။ လႄႈယင်း ပိူၼ်ႈပွင်ႇဝႃႈ တႆးႁဝ်းၽွမ်ႉၵၼ်ၼေႃႈ ဝႃႈၼၼ်။ ၶႃႈ။ ဢၼ်ဝၢၼ်ႈႁႆးၶဝ်ႈၵႂႃႇၼႂ်း FPNCC ၼၼ်ႉ မၼ်းလီႁႃႉၼႆၼႃႇ။ ၵမ်ႈၽွင်ႈၼႆႉ ဢွၼ်ၵၼ်ႁူဝ်ၶႃႈ။ ၶႃႈဝႃႈၼႆႉ မၼ်းၸႂ်ႈလီဢႃႈ။ ဝႃႉၵေႃႈ ပဵၼ်ၵူၼ်းမိူင်းတႆးၵူၺ်းၼႃႇ။ ၸႂ်ႈ။ ႁႃႉ ပဵၼ်ဢၼ်လီဢႃႈ။ ၸႂ်ႈၶႃႈ။ ၶႃႈပၼ်ႁႅင်းဢႃႈ။ ဢၼ်ၼႆႉ ဢၼ်ထီႉသၢမ်ၼႆႉ ၵူၼ်းမိူင်းႁဝ်းၼႆႉ မၼ်းမုင်ႈမွင်းယၢင်ႇၼႃႇ။ ၶႃႈ။ ၶိုၼ်ႈယႂ်ႇမႂ်ႇသုင် ၵတ်းယဵၼ်မၢၵ်ႈမီး။ ဢၼ်ၼႆႉပဵၼ်ၵၢင်ၸႂ်ၵူၼ်းမိူင်း မုင်ႈမွင်းၼႃႇ ၵူႈၶိူဝ်းၶိူဝ်း။ ၵူၼ်းမိူင်းႁဝ်း မုင်ႈမွင်း ၶိုၼ်ႈယႂ်ႇမႂ်ႇသုင် ၵတ်းယဵၼ်မၢၵ်ႈမီးၼႆႉ ငဝ်ႈၶၢမ်ႇပိူၼ်ႈမႃးၵႃႈလႂ်လႃႇ။ ငဝ်ႈၶၢမ်ႇပိူၼ်ႈမႃးတီႈတၢင်းႁူႉ ၵၢၼ်ႁဵၼ်း တၢင်းႁူႉၵၢၼ်ႁဵၼ်းၼႆႉ ပဵၼ်သွင်ဢၼ်ၼႃႇ။ ဢၼ်ၼႆႉ ၵူၼ်းလုၵ်ႈၼုမ်ႇႁဝ်း မိူဝ်ႈလဵဝ် ဢွၼ်ၵၼ်တိတ်းယႃႈမဝ်းၵမ်ၼမ်ၼႃႇ။ ၸႂ်ႈတႄႉၶႃႈ။ ဢၼ်တိတ်းယႃႈမဝ်းၵမ်ၼႆႉ မီးတၢင်းႁူႉ ၵမ်ႈၽွင်ႈ ပဵၼ်လႆႈပွႆးၵႂႃႇၼႃႇ။ ဢၼ်ႁဝ်း ၺွပ်းၽႅတ်ႈယႃႈၸိူဝ်းၼႆႉ ၸၼ်ႉ 9 ၸၼ်ႉ 10 လႆႈပွႆး။ မၢင်ၵေႃႉၼႆႉ ပဵၼ် ဢွၵ်ႇမႃးဢီႇၵူဝ်ႇၵွၼ်ႇၼႃႇ မႃးမီးတီႈႁဝ်းၼႆႉၼႃႇ။ ၶႃႈထၢမ်မၼ်းၼႃႇ မႂ်းသွၼ်လိၵ်ႈၼႃႇ မႂ်းမေႃ မႂ်းဢွင်ႇဢီႇၵူဝ်ႇ မႂ်းမီးငိုၼ်းဢဝ်ႁႃႉ မၼ်းၼႆႉမီး မၼ်းပွင်ႇဝႃႈသင်ၼႃႇ မၼ်းပွင်ႇဝႃႈ မေႃလိၵ်ႈၵူၺ်း ဢမ်ႇလႆႈႁဵၼ်း မေႃလိၵ်ႈၵူၺ်း ဢမ်ႇမီးတၢင်းႁူႉ။ ၵွပ်ႈၼႆ လုၵ်ႈဢွၼ်ႇတႆးႁဝ်း ဝၼ်းမိူဝ်ႈၼႆႉ ႁႂ်ႈလဵပ်ႈႁဵၼ်း ႁႂ်ႈမီးတၢင်းႁူႉ။ ပေႃးလဵပ်ႈ ပေႃးၶႂ်ႈမၢၵ်ႈမီး ၶႂ်ႈၶိုၼ်ႈယႂ်ႇမႂ်ႇသုင်ၼႆၼႃႇ လူဝ်ႇလဵပ်ႈႁဵၼ်း လူဝ်ႇႁႂ်ႈမီးတၢင်းႁူႉ။ ၸႂ်ႈၼႃႇ။ ပေႃးၸိူင်ႉၼႆဢႃႈ ၸဝ်ႈၵဝ်ႇ ၵၢၼ်ငမ်းယဵၼ်ၼႆႉ မီးငိုၼ်းၶမ်းဢႃႈ ၸွင်ႇငမ်းယဵၼ် ဢၼ်ၼၼ်ႉဢမ်ႇၸႂ်ႈ။ ငိုၼ်းၶမ်းၼႆႉ ၼိုင်ႈမီးၼမ် ပေႃးမေႃပေႃးရိႁၢၼ်ၼႆ ၶႅၼ်းမႆႈၸႂ် ၸႂ်ႈၼႃႇ ၶႅၼ်းမႆႈၸႂ် ၼႃႇ ဝႃႈ မီးငိုၼ်းၶမ်းၵေႃႈ လူဝ်ႇမီးတၢင်းႁူႉ။ တႆးႁဝ်းၶႃႈပွင်ၼႆႉ မီးငိုၼ်းၶမ်း မီးတၢင်းႁူႉ၊ မီးငိုၼ်းၶမ်း မီးမႃႇၼၼႆ ၶႅၼ်းလိူတ်ႇလွၼ်ႉ။ ဝႃႈငဝ်းလၢႆးမိူဝ်ႈလဵဝ်ၼႆႉ ၵူၼ်းၼုမ်ႇႁဝ်းၵူႈတီႈတီႈၼႆႉ လွင်ႈယႃႈမဝ်းၵမ်ၼႆႉ ၵဝ်ၶႃႈလႄႈၶဝ်ၼႆႉ ဢွၼ်ၸူးၵၼ်ႁႂ်ႈၵိၼ်ပၢတ်ႇၶဝ်ႈဢႃႈ၊ ဢွၼ်ၸူးၵၼ်ႁႂ်ႈၵိၼ်သွမ်းၼႃးဢႃႈ၊ ဢွၼ်ၸူးၵၼ်ၵိၼ်ၼႆႉ ႁဵတ်းႁႆႈဢႃႈ ၼႆၼႆႉ။ ဢၼ်ၼႆႉ ၽႃႁၢင်ႈ လွင်ႈၶိုၼ်ႈယႂ်ႇမႂ်ႇသုင် ဢမ်ႇၸႂ်ႈၼႃႇ။ ဢၼ်ၼႆႉ ဢၼ် သမ်ႉမိူဝ်ႈလဵဝ်ၼႆႉ ၵၢပ်ႈပၢၼ် IT ၼႆႉ ဢွၼ်ၵၼ်ၵဵပ်းထူဝ်းရသပ်း။ ၸႂ်ႈၶႃႈ။ ထူဝ်းရသပ်းၼႆႉ မၼ်းလုတ်ႇပၢႆးမၢၵ်ႈမီးႁဝ်းဢွၵ်ႇဢႃႈ။ ၸႂ်ႈၶႃႈ။ 1 ဝၼ်းၼႆႉ ႁဝ်းထူဝ်း 10 ၼႃးထီးၼႃႇ ႁဝ်းဝႃႈ။ ၸႂ်ႈၶႃႈ။ 1 ၼႃးထီး 300 ဢႃႈ။ ၸႂ်ႈၶႃႈ။ 10 ၼႃးထီးၵေႃႈ ၵႃႈႁိုဝ်လႃႇ။ ၸႂ်ႈၶႃႈ။ ၸႂ်ႈ 3,000 ဢႃႈဢေႃႈ။ ၸႂ်ႈၶႃႈ။ 1 ဝၼ်းၼႆႉ ၸွင်ႇငိုၼ်းႁဝ်းၶဝ်ႈ 3,000 ၼႆၼႃႇ ႁဝ်းလူဝ်ႇမေႃၼပ်ႉ။ ၸႂ်ႈၶႃႈ။ ပေႃးႁဝ်းမေႃၼပ်ႉ ပေႃးၼႆၼႆႉ မီးဢႃႈ ငိုၼ်းၵႃႈထူဝ်းရသပ်း မီးဢႃႈ ၵႃႈသႂ်ႇသိုဝ်ႉသိမ်း ၸႂ်ႈၶႃႈ။ ၵႃႈထူဝ်းမီး ပေႃးမီးဢႃႈ ပွင်ႇဢႃႈ ပွင်ႇမႃး ပၼ်တၢင်းလိူတ်ႇမႆႈပေႃႈမႄႈ။ ၸႂ်ႈၶႃႈ။ ၵႂႃႇယွၼ်းပေႃႈမႄႈ ပေႃႈမႄႈဢဝ်တင်းလၢႆလၢႆ တေႃႇဝၼ်းတေႃႇဝၼ်းၼႆႉ ဢမ်ႇလႆႈၼႃႇ 3,000။ ၸႂ်ႈၶႃႈ။ တေႁႃၶၢႆ ၵွပ်ႈပိူဝ်ႈႁၵ်ႉလုၵ်ႈလူး။ ၸႂ်ႈၶႃႈ။ ၶၢႆပၼ် ၶၢႆပၼ် ၶၢႆပၼ်။ ၸႂ်ႈၸႂ်ႈ။ ပေႃးၶၢႆပၼ်ယဝ်ႉၵမ်းၼႆႉ မူတ်းဢႃႈ ပေႃႈမႄႈၵေႃႈမီးဢႃႈ သမ်ႉၽိတ်းဢႃႈ ၵမ်းၼႆႉ ၽိတ်းပေႃႈမႄႈ။ ၵၢႆၵႂႃႇႁႃ ၵႂႃႇလၵ်ႉၵႂႃႇၸူၼ်ဢႃႈ။ ဢၼ်ၼၼ်ႉ မၼ်းႁဵတ်းႁႂ်ႈထွႆလင်လူင်းတိၵ်းတိၵ်းဢႃႈ။ ၼႃႇဝႃႈ ၵၢၼ်ထူဝ်းရသပ်းၼႆႉၵေႃႈ ယိပ်းႁႂ်ႈမီးသတိ။ ၵူၼ်းၼုမ်ႇႁဝ်းၵေႃႈ ယိပ်းႁႂ်ႈမီးသတိ ယိပ်းႁႂ်ႈမီးတၢင်းႁူႉ။ ၸႂ်ႈၶႃႈ။ ဢၼ်ၼႆႉ ၶႂ်ႈၽၢၵ်ႇဝႆႉပီမႂ်ႇ။ ၶႃႈ ယိၼ်းၸူမ်းတူၺ်းၶႃႈ ၸဝ်ႈၶႃႈ ဢေႃႈ ဢၼ်ၼၼ်ႉၶႃႈ။